သႃႇထု သႃႇထု သႃႇထု။ ဢေႃႈ တီႈၶႃႈ ဢေႃႈ တီႈၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ဢၼ်ပေႃႈမႄႈပီႈၼွင်ႉၶဝ် မႃးတၢင်ႇၵုင်ႇသႃႇ ႁႂ်ႈတႆႈတဵၼ်းပၼ်ၼေႃႈ တႆႈပၼ်ၼေႃႈ။ ဢၼ်ၼႆႉပဵၼ်တဵၼ်းတၢင်းၼႂ်းၶႃႈ တဵၼ်းတၢင်းၼႂ်းၶႃႈၼႆႉ တဵၼ်းလူင် ရတၼႃႇတီႇပမ်ႇ တဵၼ်းလူင်ၶႃႈ။ တႅမ်ႈၸိုဝ်ႈသႂ်ႇ တႅမ်ႈဝၼ်းၵိူတ်ႇသႂ်ႇ တႅမ်ႈပီၵိူတ်ႇဝၼ်းၵိူတ်ႇ ဢသၢၵ်ႈသႂ်ႇ တႅမ်ႈၸိုဝ်ႈၼႃႇမ ၸိုဝ်ႈသဵင်သႂ်ႇ။ ပေႃးတႅမ်ႈသႂ်ႇယဝ်ႉၼႆ သမ်ႉၶိုၼ်း တႅမ်ႈဝၼ်းၵိူတ်ႇပီၵိူတ်ႇသႂ်ႇ တႅမ်ႈဢသၢၵ်ႈသႂ်ႇၼေႃႈ။ ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်း ၸိုဝ်ႈၽႂ်ၸိုဝ်ႈမၼ်း ယဝ်ႉၵေႃႈ တၢင်းလူဝ်ႇၽႂ်တၢင်းလူဝ်ႇမၼ်း တၢင်းယွၼ်းသူးႁေၼႆ ပေႃးတႆႈတႅမ်ႈ ပေႃးႁဝ်းတႅမ်ႈၶႅမ်ႉယဝ်ႉ ႁဝ်းၶႃႈဢဝ်ၶႅတ်းတၢၼ်ႇတႅမ်ႈဢဝ်ၼႆႉ ဢဝ်ၶႅတ်းတၢၼ်ႇတႅမ်ႈ ပေႃးၶႅတ်းတၢၼ်ႇၼႆႉ ပဵၼ်ထၢတ်ႈၶႃႈ ပဵၼ်မၢၵ်ႇႁိၼ်ၼႃႇ ၶႅတ်းတၢၼ်ႇၼႆႉၵတ်ႉၶႃႈ။ ဢဝ်ၶႅတ်းတၢၼ်ႇတႅမ်ႈ တႅမ်ႈၸိုဝ်ႈ ပေႃးတႅမ်ႈၸိုဝ်ႈယဝ်ႉၼႆ သမ်ႉသႂ်ႇၸႂ် 108 ၶႃႈၼႆႉ သႂ်ႇၸႂ် 108 ၸႂ်သႂ်ႇ 108 သဵၼ်ႈ ပိူၼ်ႈႁွင်ႉဝႃႈ ၵျူဝ်ႇ 108 ၼႆၶႃႈၼေႃႈ ၵျူဝ်ႇ 108 သႂ်ႇၸႂ် 108 သဵၼ်ႈ။ ၵမ်းၼႆႉ ဢဝ်ဢိတိပိသေႃးၼႆႉ ၵျုၵ်ႈ 108 ၵမ်းၶႃႈၼႆႉ ဢဝ်ဢိတိပိသေႃးၼႆႉ ၵျုၵ်ႈ 108 ၵမ်းၼႃႇ။ ပေႃးႁဵတ်းယဝ်ႉၼႃႇ ဢဝ်ဢိတိပိသေႃးၼႆႉ ၵျုၵ်ႈ 108 ၵမ်း သမ်ႉဢဝ် ဢုင်ႇ ၼ သိတ်ႉထိ မေႃးသိတ်ႉထိ ပုသိတ်ႉထိ ထႃႇသိတ်ႉထိ ယသိတ်ႉထိ ပုတ်ႉထသိတ်ႉထိ ထမ်ႇမသိတ်ႉထိ သင်ႇၶသိတ်ႉထိ ပၸ်ႉၸေႇၵပုတ်ႉထႃႇသိတ်ႉထိ ရႁၼ်ႇတႃႇသိတ်ႉထိ သပ်ႉပသိတ်ႉထိ သိတ်ႉထိၵိၸ်ႉၸမ်ႇ သိတ်ႉထိၵမ်ႇမမ်ႇ သိတ်ႉထိၵႃႇလမ်ႇ သိတ်ႉထိၵိၼ်ႇၸီႇဝ သိတ်ႉထိၸေႇယမင်ႇၵလမ်ႇ။ ဢုင်ႇ ၼမေႃး ပုတ်ႉထႃႇယ ယထႃႇ ပုမေႃးၼ သပ်ႉပၵသ်ႉသ ၼမပတ ဢိသႂႃႇသု သုသႂႃႇ ဢိမႁႃႇ ဢု ဢုမ။ ဢၼ်ၼႆႉသမ်ႉ 108 ၵမ်းၶႃႈၼႃႇ ၸုၵ်ႈ 108 ၵမ်း။ ႁဝ်းမႃးဢဝ်ထႅင်ႈ တုၵ်ႉထေႇႁိၼႆႉ ဢုင်ႇ တုၵ်ႉထေႇႁိ မမ တုၵ်ႉထေႇႁိ ပိႁိ မမ ပိႁိ သိင်ႇၼေႇ မမ သိင်ႇၼေႇ ဢွင်ႇ တေႇဝရႃႇၸ သပ်ႉပ ဢိတ်ႉထိ ပုရိသ ၸိတ်ႉတမ်ႇ ပိယမမ ရႃႇၸႃႇ ၸိတ်ႉတမ်ႇ ပိယမမ ပြမ်ႇမႃႇ ၸိတ်ႉတမ်ႇ ပိယမမ သပ်ႉပ ပုရိသ ၸိတ်ႉတမ်ႇ ပိယမမ သပ်ႉပ ဢိတ်ႉထိ ပုရိသ ၸိတ်ႉတမ်ႇ ပိယမမ သပ်ႉပ ဢိတ်ႉထိ ပုရိသ ၸိတ်ႉတမ်ႇ ပိယမမ သပ်ႉပ ဢိတ်ႉထိ ပုရိသ ၸိတ်ႉတမ်ႇ ပိယမမ ဢၼ်ၼႆႉ 37 ၵမ်းၶႃႈၼႆႉ။ ပေႃးႁဵတ်းၼႆၼႆႉ တင်းၸႂ် 108 ႁဵတ်းတဵၼ်းလူင် သင်ၵႂႃႇတႆႈပၼ် ပေႃႈမႄႈပီႈၼွင်ႉၶဝ် တႆႈတဵၼ်းလူင်ၼႃႇ တႆႈတဵၼ်းလူင်။ ပေႃးမီးသိူဝ်ႈၵေႃႈ သိူဝ်ႈသႂ်ႇတႂ်ႈ၊ ပေႃးမီးၶူဝ်း ၶူဝ်းသႂ်ႇတႂ်ႈ။ မၢင်ၵေႃႉၵေႃႈ ၵႅတ်းသႂ်ႇၼႂ်း၊ မၢင်ၵေႃႉ သိူဝ်ႈၵေႃႈမီး ၶူဝ်းၵေႃႈမီး ဢဝ်ထၢတ်ႈပုင်ႇသႂ်ႇတၢင်းတႂ်ႈ ႁႂ်ႈတႆႈၶႃႈ။ တႆႈႁႂ်ႈၼႂ်းထၢတ်ႈပုင်ႇ ၽႂ်ထၢတ်ႈပုင်ႇမၼ်းၶႃႈၼေႃႈ။ ႁဵတ်းၼႆၶႃႈ။ တဵၼ်းလူင် ရတၼႃႇတီႇပမ်ႇ။ တဵၼ်းလူင် ရတၼႃႇတီႇပမ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ ႁႂ်ႈယူႇလီမီးငိုၼ်း ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ ပီႈၼွင်ႉတႆးၵေႃႉ ပီႈၼွင်ႉၵူႈၵေႃႉ တႆးၵေႃႉၵူႈၵေႃႉ ၽူႈတူၺ်း ၽူႈပၼ်ႁႅင်း ၽူႈထွမ်ႇ ၽူႈငိၼ်း ၽူႈၶဝ်ႈမႃးလွမ်တူၺ်း ၵူႈၵေႃႉၵူႈၸဝ်ႈ ၽူႈမႃးပၼ်ႁႅင်းၵူႈၵေႃႉ လႄႈ တႆးၵေႃႉၵူႈၵေႃႉၵေႃႈ ယွၼ်းသူးႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ မီးပီႈၼွင်ႉ မႃးတၢင်ႇၵုင်ႇသြႃႇဝႆႉ ႁႂ်ႈတႆႈတဵၼ်းပၼ် ယၢမ်း 7 မူင်းၶႃႈ တႆႈမိူဝ်ႈၵႆႈၼႆႉ 7 မူင်း ၵေႃႈ ႁၢင်ႈႁႅၼ်းတၼ်း ႁၢင်ႈႁႅၼ်းတိုၵ်ႉ ႁၢင်ႈႁႅၼ်းၼႅတ်ႈဝႆႉၼႃႇ ၵွပ်ႈပိူဝ်ႈဝႃႈ ၵျုၵ်ႈၵေႃႈၵျုၵ်ႈ ဢိတိပိသေႃး 108 တုၵ်ႉထေႁိ 108 ပုတ်ႉထသိတ်ႉထိ 108 ႁႂ်ႈၼႆ ၵျုၵ်ႈ 108 108 ၵျုၵ်ႈၼၼ်ႉယဝ်ႉ။ ဝႃႈတေတႆႈၼႂ်း 7 မူင်းၶႃႈ ယၢမ်း 7 မူင်း 7 မူင်းၶဝ်ၶႃႈ မိူဝ်ႈၸပ်းၾႆးၼႆႉ 7 မူင်း ယၢမ်း 7 မူင်း 7 ႁဵတ်းသင်ၵေႃႈဢွင်ႇ 7 ႁဵတ်းသင်ၵေႃႈဢွင်ႇ ပိူၼ်ႈဝႃႈၼၼ်။ ယၢမ်း 7 မူင်း ဢၼ်ႁၼ်ယူႇၼၼ်ႉတႄႉ တၢင်းၼိူဝ်ၼႆႉ ပဵၼ်မၢၵ်ႇၼမ်ႉတဝ်ႈႁေ ႁူင်းတေႃႇၶႃႈၼၼ်ႉ ႁူင်းတေႃႇၼႃႇ ႁဵတ်းတေႃႇၵေႃႇမၢၼ် ႁဵတ်းတေႃႇၵေႃႇမၢၼ်ၼႃႇ ဢဝ်ႁူင်းတေႃႇမႃးဝႆႉၶႃႈ ၵႂႃႇသိုဝ်ႉႁူင်းတေႃႇမႃး တေႃႇတေႃႇမၢၼ်မၢၼ်ၶႃႈၼေႃႈ ဢဝ်ႁူင်းတေႃႇမႃးဝႆႉၼႂ်းႁိူၼ်း တေႃႇတေႃႇမၢၼ်မၢၼ် တေႃႇငိုၼ်းတေႃႇၶမ်း ႁဵတ်းတေႃႇၵေႃႇမၢၼ်ၼႃႇ ၵႂၢမ်းတႆးႁဝ်းၼႆႉ ပဵၼ်မင်ႇၵလႃႇလီ တေႃႇငိုၼ်းတေႃႇၶမ်း တေႃႇငိုၼ်းတေႃႇၶမ်း တေႃႇလူင်ၼႃႇ တေႃႇငိုၼ်းတေႃႇၶမ်းၼႃႇ ဢဝ်ႁူင်းတေႃႇမႃးဝႆႉၶႃႈ တၢင်းၼႆႉပဵၼ်ႁူင်းတေႃႇ ပေႃးမႃးတၢင်းၼႆႉတႄႉ ပဵၼ်ၶဵင်ႇၽြႃး မႃးတၢင်းၼႆႉ ၶဵင်ႇၽြႃးၶႃႈ ၼႆႉၶဵင်ႇၽြႃး ၶဵင်ႇၽြႃး ပဵၼ်ႁွင်ႈၽြႃးၶႃႈ ၼၼ်ႉၼႆႉ ႁွင်ႈၽြႃးၵေႃႈ ၵႃႈၼၼ်ႉၼႆႉ မီးၵူၼ်းၼွၼ်းၶႃႈ မီးႁွင်ႈၽြႃး မီးတႄႉၽြႃးပဵၼ်ၸဝ်ႈႁေ ၽိူၼ်ၶူးႁေ ၼႆႉ ၼႂ်းႁွင်ႈ တင်းႁွင်ႈ မီးၵႃႈႁွင်ႈၽြႃးပဵၼ်ၸဝ်ႈ ၵႃႈၼႆႉတူၼ်ႈ ဢၼ်ၼႆႉတႄႉ တႆႈပၼ်ပီႈၼွင်ႉဝၢၼ်ႈယိူင်း ဝၢၼ်ႈယိူင်းမိူင်းလၢႆးၶႃႈ တူၼ်ႈၼႃႇ ၵေႃႈၼႆႉတႄႉၼႃႇ ပီႈၼွင်ႉဝၢၼ်ႈယိူင်းမိူင်းလၢႆးၶႃႈ ၸိုဝ်ႈဝႃႈ ၼၢင်းၸၢမ်ႁွမ်ၼႃႇ ၼၢင်းၸၢမ်ႁွမ် ယူႇဝၢၼ်ႈယိူင်းမိူင်းလၢႆးၶႃႈ ဢၼ်ၼႆႉတူၼ်ႈ ၼႆႉသမ်ႉ သၢမ်တူၼ်ႈၼႆႉသမ်ႉ ပဵၼ်ထႅင်ႈၵေႃႉ သၢမ်တူၼ်ႈၼႆႉတႄႉ တဵၼ်းၵျူဝ်ႇ တဵၼ်းၵျူဝ်ႇတူၼ်ႈ တဵၼ်းလၢပ်ႈတူၼ်ႈ တဵၼ်းႁႄႉၽေးတူၼ်ႈၶႃႈ ႁဝ်းၶႃႈတႆႈပၼ် ႁဝ်းၶႃႈတေဢဝ်ၵႃႇထႃႇလွမ်ႉၸေးၼႃႇ ၵႃႇထႃႇလွမ်ႉၸေး ဢဝ်ဝႆႉပၼ်တဵၼ်း ပဵၼ်ၵႂၢမ်းတႆးၶႃႈၼေႃႈ ပေႃးၵႂၢမ်းတႆးၵေႃႈဝႃႈၵႂၢမ်းပႃႇလိ ၵႃႇထႃႇလွမ်ႉၸေးၼႆၶႃႈ ၵႃႇထႃႇလွမ်ႉၸေး လွမ်ႉၸေးၵေႃႈ လွမ်ႉပႅတ်ႉၸေး ပႅတ်ႉၸေးလေးပႃးၼၼ်ႉၶႃႈၼႃႇ လွမ်ႉပႅတ်ႉၸေး ပႅတ်ႉၸေးသီႇပိူင် ပႅတ်ႉၸေးသီႇပိူင်ၼႆႉ မီးသင်ၼႃႇ မီးၼမ်ႉၼႃႇ မီးၶဝ်ႈ မီးငိုၼ်းၼႃႇ မီးၶမ်းၼႃႇ ပႅတ်ႉၸေးသီႇပိူင် ပႅတ်ႉၸေးသီႇပိူင်ၼႆႉ ပေႃး ပွင်ပျေႉၸုင်ႇတဵမ်ထူၼ်ႈၵေႃႈ ပဵၼ်ၵူၼ်းမီးဢႃႉ။ ပေႃးၵူၼ်းၵျွင်းၵေႃႈ ပေႃးဝႃႈၵႂႃႇလူႇၵႂႃႇတၢၼ်းၼႆၵေႃႈ လူႇပႅတ်ႉၸေးသီႇပိူင် ပေႃးၼႆၵေႃႈ ဢၼ်ၼင်ႇတၢင်းလူဝ်ႇၼၼ်ႉ တဵမ်ထူၼ်ႈဢႃႉၼႃႇ။ မိူဝ်ႈၼႆႉ တေဢဝ်ၵႃႇထႃႇၵႂၢမ်းတႆး ၵႃႇထႃႇလွမ်ႉၸေးၼႆႉ ဝႆႉတဵၼ်း ပေႃးဢဝ်ၵႃႇထႃႇပႃႇလိၼႆၵေႃႈ ပီႈၼွင်ႉဢၼ်မႃးထွမ်ႇ တေဢမ်ႇႁူႉတီႈပွင်ႇမၼ်း ႁဝ်းဢဝ်ၵႂၢမ်းတႆးႁဝ်းၵႂႃႇၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသူပ်းဝႃႈၸႂ်ၵမ်ႇ ပဵၼ်ၵမ်ႇတုၸရိူၵ်ႈ ၶိူင်ႈမိူၵ်ႈလမ်လၢင်ႇ မေႃၸၢင်ႇမေႃၸႅတ်ႈ 800,000 မဵဝ်းၸိူဝ်းၼၼ်ႉ ၵျူဝ်းပုၼ်ႈတွၵ်ႇ ပေႇပၵ်းဢဝ်ႁၢႆ ယၢမ်းၼႆႉ တမ်ႈတီႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ တမ်ႈတီႈယတၼႃႇ ၸဝ်ႈမျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယမ်ၵူဝ် ပူတ်းႁူဝ်ၵူမ်ႈတေႃႇ ပူႇၸေႃႇၶုပ်ႉၵၢၼ်းဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ်ၽဝ်ႇ ၶုပ်ႉၶဝ်ႇယုၵ်ႉမိုဝ်း ၶိုဝ်းတၢင်ႇတၼ်းၶွင်ႇသီႇသေ ဝုၼ်ႇတေႇၼမေႃး ယွၼ်းၵၼ်ႇတေႃးဝႆႉတီႈၶႃႈဢေႃႈ။ သႃႇထု သႃႇထု သႃႇထု။ ၼင်ႇဢၼ်ဢၵျူဝ်းႁၢင်ႈၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုဝ်းတၢင်ႇတၼ်းၶွင်ႇသီႇသေ ဝုၼ်ႇတေႇၼမေႃး ယွၼ်းၵၼ်ႇတေႃးဝႆႉၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ပႅတ်ႇသီႇပိူင် ၵပ်းသၢမ်ပိူင် လၢပ်ႈ ပႅတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႉသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈႁူပ်ႉလႆႈသၢၼ် တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ ၶျၢမ်းသႃႇတြႃးမျၢတ်ႈသေၵမ်း တီႈၶႃႈၸဝ်ႈၸဝ်ႈၼေႃႈ။ သႃႇထု သႃႇထု သႃႇထု။ ပုတ်ႉထၵုင်ႇၼေႃး ဢၼၼ်ႇတေႃး၊ ထမ်ႇမၵုင်ႇၼေႃး ဢၼၼ်ႇတေႃး၊ သင်ႇၶၵုင်ႇၼေႃး ဢၼၼ်ႇတေႃး၊ မႃႇတႃႇပိတုၵုင်ႇၼေႃး ဢၼၼ်ႇတေႃး၊ ဢႃႇၸႃႇရိယၵုင်ႇၼေႃး ဢၼၼ်ႇတေႃး ႁေႃးတိ။ ဢိမေႇ ပိၼ်ႇၸၵုၼံ ဢႁံ ဝၼ်ႇတႃႇမိ သပ်ႉပတႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ ဢေႇသ ၺတိ သပ်ႉပသၼ်ႇတရႃႇယေႃး သပ်ႉပရေႃးၵၼ်ႇတရႃႇယေႃး သပ်ႉပတုပ်ႉပိၵၼ်ႇတရႃႇယေႃး ၵတ်ႉသ ဢမုမိ ဢေႃးၵႃႇသေတိ ထႃႇႁိ။ သႃႇထု သႃႇထု သႃႇထု။ ပုတ်ႉထၵုင်ႇၼေႃး ဢၼၼ်ႇတေႃး၊ ထမ်ႇမၵုင်ႇၼေႃး ဢၼၼ်ႇတေႃး၊ သင်ႇၶၵုင်ႇၼေႃး ဢၼၼ်ႇတေႃး၊ မႃႇတႃႇပိတုၵုင်ႇၼေႃး ဢၼၼ်ႇတေႃး၊ ဢႃႇၸႃႇရိယၵုင်ႇၼေႃး ဢၼၼ်ႇတေႃး ႁေႃးတိ။ ပုတ်ႉထေႃး မေ သရၼံ ဢိၺံ ၼတ်ႉထိ၊ ထမ်ႇမေႃး မေ သရၼံ ဢိၺံ ၼတ်ႉထိ၊ သင်ႇၶေႃး မေ သရၼံ ဢိၺံ ၼတ်ႉထိ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ ဢေႇသ ၺတိ သပ်ႉပသၼ်ႇတရႃႇယေႃး သပ်ႉပရေႃးၵၼ်ႇတရႃႇယေႃး သပ်ႉပတုပ်ႉပိၵၼ်ႇတရႃႇယေႃး ၵတ်ႉသ ဢမုမိ ဢေႃးၵႃႇသေတိ ထႃႇႁိ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ဢမံ ၽၼ်ႇတေႇ။ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵမ်ႇၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ပိ ဢမံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵမ်ႇၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ပိ ဢမံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵမ်ႇၵတွႃႇ သီႇလံ တေႇထ မေႇ ၽၼ်ႇတေႇ။ သႃႇထု သႃႇထု သႃႇထု။ ဢမႁံ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ သႃႇထု သႃႇထု သႃႇထု။ ဢမံ ၽၼ်ႇတေႇ ဢသိမေႇတု ၽယႃး။ ပႃႇၼႃႇတိပႃႇတႃႇ ဝေႇရမၼီႇ သိက္ၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိက္ၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိၸ်ႉၸႃႇၸႃႇရႃႇ ဝေႇရမၼီႇ သိက္ၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိက္ၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မိၸ်ႉၸပမႃႇတထႃႇၼႃႇ ဝေႇရမၼီႇ သိက္ၶႃႇပတင်ႇ သမႃႇတိယႃႇမိ။ သႃႇထု သႃႇထု သႃႇထု။ ႁဝ်းၶႃႈ ၶၢမ်ႇသိၼ်ႁႃႈၶႃႈၼႆႉ ၶၢမ်ႇသိၼ်ႁႃႈ ၶၢမ်ႇသိၼ်ႁႃႈၵေႃႈ ဝႆႈၽြႃးပဵၼ်ၸဝ်ႈၼေႃႈ။ ဢိတိပိ သေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတု ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝတိ။ သၵ်ႉၵျႃႇတေႃး ၽၵဝႃႇ တတ်ႉထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်ႉသိၵေႃး ဢေႃးပၼိၵေႃး ပၼ်ႇၸတင်ႇ ဝေႇတိတပ်ႉပေႃး ဝိၺ်ႇၺုႁိတိ။ သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး၊ ဢုၸုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး၊ ၺႃႇၺပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး၊ သႃႇမိၸိပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး၊ ယတိဒံ ၸတ်ႉတႃႇရိ ပုရိသယုၵႃႇၼိ ဢဋ္ဌ ပုရိသပုၵ်ႉၵလႃႇ၊ ဢေႇသ ၽၵဝတေႃး သႃႇဝၵသင်ႇၶေႃး၊ ဢႃႇႁုၼေႇယေႃး ပႃႇႁုၼေႇယေႃး တၵ်ႉၶိၼေႇယေႃး ဢၺ်ႇၸလိၵရၼီႇယေႃး ဢၼုတ်ႉတရံ ပုၺ်ႇၺၵ်ႉၶေႇတံ လေႃးၵသ်ႉသတိ။ ယမ် တုင်ႇ ၼိမိတင်ႇ ဢဝမ်ႇၵတိၼ်ႇၸ ယေႃးၸ မၼမ်ႇ ပေႃး သၵုၼသ်သ သ တေႃး ပပႆႇၵႃႇ ႁေႃးတု သုၼင်ႇ ၵတမ်ႇ ပုတ်ႉထမ်ႇ ၼုၽူဝ်း ဢိၼ ဝိၼႃႇၸမဵၼ်ႇတု။ ယမ် တုင်ႇ ၼိမိတင်ႇ ဢဝမ်ႇၵတိၼ်ႇၸ ယေႃးၸ မၼမ်ႇ ပေႃး သၵုၼသ်သ သ တေႃး ပပႆႇၵႃႇ ႁေႃးတု သုၼင်ႇ ၵတမ်ႇ ထမ်ႇမမ်ႇ ၼုၽူဝ်း ဢိၼ ဝိၼႃႇၸမဵၼ်ႇတု။ ယမ် တုင်ႇ ၼိမိတင်ႇ ဢဝမ်ႇၵတိၼ်ႇၸ ယေႃးၸ မၼမ်ႇ ပေႃး သၵုၼသ်သ သ တေႃး ပပႆႇၵႃႇ ႁေႃးတု သုၼင်ႇ ၵတမ်ႇ သင်ႇၶမ်ႇ ၼုၽူဝ်း ဢိၼ ဝိၼႃႇၸမဵၼ်ႇတု။ သႃႇထု။ ယမ် တုင်ႇ ၼိမိတင်ႇ ဢဝမ်ႇၵတိၼ်ႇၸ ယေႃးၸ မၼမ်ႇ ပေႃး သၵုၼသ်သ သ တေႃး ပပႆႇၵႃႇ ႁေႃးတု သုၼင်ႇ ၵတမ်ႇ ပုတ်ႉထမ်ႇ ၼုၽူဝ်း ဢိၼ ဝိၼႃႇၸမဵၼ်ႇတု။ ယမ် တုင်ႇ ၼိမိတင်ႇ ဢဝမ်ႇၵတိၼ်ႇၸ ယေႃးၸ မၼမ်ႇ ပေႃး သၵုၼသ်သ သ တေႃး ပပႆႇၵႃႇ ႁေႃးတု သုၼင်ႇ ၵတမ်ႇ ထမ်ႇမမ်ႇ ၼုၽူဝ်း ဢိၼ ဝိၼႃႇၸမဵၼ်ႇတု။ ယမ် တုင်ႇ ၼိမိတင်ႇ ဢဝမ်ႇၵတိၼ်ႇၸ ယေႃးၸ မၼမ်ႇ ပေႃး သၵုၼသ်သ သ တေႃး ပပႆႇၵႃႇ ႁေႃးတု သုၼင်ႇ ၵတမ်ႇ သင်ႇၶမ်ႇ ၼုၽူဝ်း ဢိၼ ဝိၼႃႇၸမဵၼ်ႇတု။ ယမ် တုင်ႇ ၼိမိတင်ႇ ဢဝမ်ႇၵတိၼ်ႇၸ ယေႃးၸ မၼမ်ႇ ပေႃး သၵုၼသ်သ သ တေႃး ပပႆႇၵႃႇ ႁေႃးတု သုၼင်ႇ ၵတမ်ႇ ပုတ်ႉထမ်ႇ ၼုၽူဝ်း ဢိၼ ဝိၼႃႇၸမဵၼ်ႇတု။ ယမ် တုင်ႇ ၼိမိတင်ႇ ဢဝမ်ႇၵတိၼ်ႇၸ ယေႃးၸ မၼမ်ႇ ပေႃး သၵုၼသ်သ သ တေႃး ပပႆႇၵႃႇ ႁေႃးတု သုၼင်ႇ ၵတမ်ႇ ထမ်ႇမမ်ႇ ၼုၽူဝ်း ဢိၼ ဝိၼႃႇၸမဵၼ်ႇတု။ ယမ် တုင်ႇ ၼိမိတင်ႇ ဢဝမ်ႇၵတိၼ်ႇၸ ယေႃးၸ မၼမ်ႇ ပေႃး သၵုၼသ်သ သ တေႃး ပပႆႇၵႃႇ ႁေႃးတု သုပိၼင်ႇ ဢၵတင်ႇ သင်ႇၶႃႇၼုၽႃႇဝေႇၼ ဝိၼႃႇၸမဵၼ်ႇတု။ ၽဝတု သပ်ႉပမင်ႇၵလင် ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတုတေႇ။ ၽဝတု သပ်ႉပမင်ႇၵလင် ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပထမ်ႇမႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတုတေႇ။ ၽဝတု သပ်ႉပမင်ႇၵလင် ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပသင်ႇၶႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတုတေႇ။ မႁႃႇၵႃႇရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပုရိတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမင်ႇ ဢေႇတေၼ သၸ်ႉၸဝိၸ်ႉၸေႇၼ သေႃးတိ တေႇႁေႃးတု သပ်ႉပတႃႇ။ ၸယၼ်ႇတေႃး ပေႃးထိယႃႇ မူႇလေႇ သၵ်ႉၵျႃႇၼင်ႇ ၼၼ်ႇတိဝုတ်ႉထိၼေႃး ဢေႇဝမေႇဝ ၸယေႃး ႁေႃးတု ၸယသု ၸယမင်ႇၵလေႇ။ ဢပရႃႇၸိတပလင်ႇၵေႇ သီႇသေႇ ပုထုဝိ ပုၵ်ႉၵလေႇ ဢၽိသေႇၵေႇ သပ်ႉပပုတ်ႉထႃႇၼင်ႇ ဢၵ်ႉၵပတေႃး ပမေႃးတတိ။ သုၼၵ်ႉၶတမ်ႇ သုမင်ႇၵလမ်ႇ သုပၽႃႇတမ်ႇ သုႁုတိတမ်ႇ သုၶၼေႃး သုမႁုတေႃး ၸ သုယိၼ်ႇတမ်ႇ ပျႁ်မၸႃႇရိသု။ ပတၵ်ႉၶိၼင်ႇ ၵႃႇယၵမ်ႇမင်ႇ ဝႃႇၸႃႇၵမ်ႇမင်ႇ ပတၵ်ႉၶိၼင်ႇ ပတၵ်ႉၶိၼင်ႇ မၼေႃးၵမ်ႇမင်ႇ ပၼိထိတိ ပတၵ်ႉၶိၼေႇ။ ပတၵ်ႉၶိၼႃႇၼိ ၵတွႃႇ ၼ လၽၼ်ႇတတိ ပတၵ်ႉၶိၼေႇ။ တေႇ ဢတ်ႉထရတ်ႉထ သုၶိတႃႇ ဝိရုလႃႇ ပုတ်ႉထသႃႇသၼေႇ ဢရေႃးၵႃႇ သုၶိတႃႇ ႁေႃးတ သႁ ၸပ်ႉပိႁိ ၺႃႇတိၽိ။ သႃႇထု သႃႇထု သႃႇထု။ ၵမ်းၼႆႉပဵၼ်ၵႃႇထႃႇလွမ်ႉၸေးၶႃႈၼႃႇ၊ ၵႃႇထႃႇလွမ်ႉၸေး ၵႃႇထႃႇလွမ်ႉၸေး ၵႂၢမ်းဝႆႈၵျူဝ်ႇၼၼ်ႉၼႃႇၼႃႇ၊ ၵႂၢမ်းဝႆႈၵျူဝ်ႇ ၵျူဝ်ႇပႅတ်ႇလုၵ်ႈ။ သႃႇထု သႃႇထု သႃႇထု။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၵျူဝ်ႇတၼင်းၼူၺ်ႇ 6 ပီ ယူႇၸဵင်ႇႁွင်ႇဝၼ်းဢွၵ်ႇ။ ၵျူဝ်ႇတၼင်းလႃႇ 15 ယူႇၼႃႈတၢင်းဢွၵ်ႇသိုဝ်ႈသိုဝ်ႈ။ ၵျူဝ်ႇဢင်ႇၵႃႇ 8 ပီ ယူႇၸဵင်ႇၸၢၼ်းဝၼ်းဢွၵ်ႇ။ ၵျူဝ်ႇပတႁူး 17 ယူႇၼႃႈတၢင်းၸၢၼ်းသိုဝ်ႈသိုဝ်ႈ။ ၵျူဝ်ႇၸၼေႇ ယူႇၸဵင်ႇၸၢၼ်းဝၼ်းတူၵ်း ယူႇ 10 ပီ။ ၵျူဝ်ႇၸႃႇသပတေး ယူႇတၢင်းတူၵ်း ယူႇ 19 ပီ။ ၵျူဝ်ႇၸဵင်ႇႁွင်ႇဝၼ်းဢွၵ်ႇ ၵျူဝ်ႇယူႇၸဵင်ႇႁွင်ႇဝၼ်းတူၵ်း ၵျူဝ်ႇယႃႇႁူႉ ယူႇ 12 ပီ။ ၵျူဝ်ႇသွၵ်ႉၵျႃႇ ယူႇတၢင်းႁွင်ႇသိုဝ်ႈသိုဝ်ႈ ယူႇ 21 ပီ။ ၵမ်းၼႆႉဝႃႈၵႂၢမ်းတႆးၶႃႈ။ ၵျူဝ်ႇဝၼ်းဢႃးတိတ်ႉ 6 ပီ ယူႇၸဵင်ႇႁွင်ႇဝၼ်းဢွၵ်ႇ။ ၵျူဝ်ႇဝၼ်းၸၼ် 15 ယူႇတၢင်းဢွၵ်ႇသိုဝ်ႈသိုဝ်ႈ။ ၵျူဝ်ႇဝၼ်းဢင်းၵၢၼ်း ယူႇၸဵင်ႇၸၢၼ်းဝၼ်းဢွၵ်ႇ ယူႇ 8 ပီ။ ၵျူဝ်ႇဝၼ်းပုတ်ႉ ယူႇတၢင်းၸၢၼ်းသိုဝ်ႈသိုဝ်ႈ ယူႇ 17 ပီ။ ၵျူဝ်ႇဝၼ်းသဝ် ယူႇၸဵင်ႇၸၢၼ်းဝၼ်းတူၵ်း ယူႇ 10 ပီ။ ၵျူဝ်ႇဝၼ်းၽတ်း ယူႇတၢင်းတူၵ်းသိုဝ်ႈသိုဝ်ႈ ယူႇ 19 ပီ။ ၵျူဝ်ႇယႃႇႁူႉ ယူႇ 12 ပီ ယူႇၸဵင်ႇႁွင်ႇဝၼ်းတူၵ်း။ ၵျူဝ်ႇဝၼ်းသုၵ်း ယူႇ 21 ပီ ယူႇၼႃႈတၢင်းႁွင်ႇသိုဝ်ႈသိုဝ်ႈ။ ပူႇၸႃႇဝႆႈသႃ ၵျူဝ်ႇတင်းၵဝ်ႈ ႁဝ်းၶႃႈဝႆႈသႃ ယတၼႃႇမျၢတ်ႈ ၵျူဝ်ႇပၢၵ်ႇပႅတ်ႇၵူႈလုၵ်ႈ ႁဝ်းၶႃႈပူႇၸေႃႇမူႇၸႃႇဝႆႈတင်းသဵင်ႈၶႃႈ။ ၵႃႇရဝဝႆႈၸႃ ၵူႈၸဝ်ႈၵူႈပႃး တင်ႈတႄႇဝၼ်းၼႆႉၵႂႃႇ ဝၼ်းတႃႇမိူဝ်းၼႃႈ ယွၼ်းသူးပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇသြႃႇသမႃးၸဝ်ႈတူၼ်ၶူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ် ၵူႈၸဝ်ႈၵူႈပႃး ပိုင်ႈၵုင်ႇၸဝ်ႈ ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပႅၼ်ႇၸမသြႃႇ ပိုင်ႈၵုင်ႇ 30 ၶူးသြႃႇပႃႈငဝ်ႈ 90 ၶူးသြႃႇပႃႈပၢႆ ပိုင်ႈၵုင်ႇ 60 ၶူးသြႃႇပႃႈၼႃႈ 50 ၶူးသြႃႇပႃႈလင် သြႃႇသမႃးၸဝ်ႈၵျေးၸူး သြႃႇသမႃးၸဝ်ႈတူၼ်ၶူး ပိုင်ႈၵုင်ႇၸဝ်ႈယသေႉ 84,000 ၶဝ်ၸဝ်ႈ ၵူႈၸဝ်ႈၵူႈပႃး ပိုင်ႈၵုင်ႇၸဝ်ႈၶုၼ်သိၵျႃး 33 ၸဝ်ႈ ပိုင်ႈၵုင်ႇသူႇရိယႃႇၸၼ်ႇတႃႇ ၶုၼ်လိူၼ်ၶုၼ်ဝၼ်းၶဝ်ၸဝ်ႈ ပိုင်ႈၵုင်ႇၸဝ်ႈ ယုၵ်ႉၶၸူဝ်း တေႇဝႃႇၶၸူဝ်း ဢႃႇၵႃႇၶၸူဝ်း ဢမဵဝ်းၼၢတ်ႈၵွင်း ဢပွင်းၼၢတ်ႈမျၢတ်ႈ တင်းမူတ်းတင်းသဵင်ႈ ပိုင်ႈၵုင်ႇၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်း ၸဝ်ႈၶုၼ်လိူၼ် ၸဝ်ႈၶုၼ်လၢဝ် ၸဝ်ႈၶုၼ်ၽူၼ် ၸဝ်ႈၶုၼ်လူမ်း ပိုင်ႈၵုင်ႇၸဝ်ႈပႂ်ႉႁေႃ ၸဝ်ႈပႂ်ႉႁိူၼ်း ပိုင်ႈၵုင်ႇၸဝ်ႈပႂ်ႉႁေႃ ၸဝ်ႈပႂ်ႉၼၼ်း ပိုင်ႈၵုင်ႇၸဝ်ႈပႂ်ႉၵၢၼ်ႇ ၸဝ်ႈပႂ်ႉၵျွင်း ပိုင်ႈၵုင်ႇၸဝ်ႈပႂ်ႉတူဝ် ပိုင်ႈၵုင်ႇၸဝ်ႈပႂ်ႉတူဝ် ၸဝ်ႈပႂ်ႉၶိင်း ပိုင်ႈၵုင်ႇၸဝ်ႈပႂ်ႉဢုၵ်ႉၸႃႇ ပဵတ်ႉၸေး ႁိူၼ်းယေးၶူဝ်းၶွင် တီႈယူႇတၼ်းသဝ်း ပိုင်ႈၵုင်ႇၸဝ်ႈပႂ်ႉၼမ်ႉတီႈၵိၼ် ပိုင်ႈၵုင်ႇၸဝ်ႈပႂ်ႉလိၼ်တီႈယူႇ ပိုင်ႈၵုင်ႇၸဝ်ႈပႃႇၽိူင်းထုင်ႉမိူင်းၼႆႉ ပိုင်ႈၵုင်ႇၸဝ်ႈပႃႇမႆႉသႅၼ်လမ်း ပိုင်ႈၵုင်ႇၸဝ်ႈလွႆၶမ်းသႅၼ်လုၵ်ႈ ပိုင်ႈၵုင်ႇၸဝ်ႈလွႆဢွၼ်ႇပဵၼ်လွႆထမ်ႈမူင် လွႆလူင်ပဵၼ်လွႆၸဝ်ႈၽႃႉ လွႆယႂ်ႇၵျႃႉၵျႃႉပဵၼ်လွႆၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးႁဝ်း ပိုင်ႈၵုင်ႇၸဝ်ႈပေႃႈလူင်ၶမ်းလႅင် ပိုင်ႈၵုင်ႇၸဝ်ႈၼေႃႇၶမ်းလႅင် ပိုင်ႈၵုင်ႇၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလွတ်ႇၶမ်းႁိူဝ်ႈ ၸဝ်ႈဢႅမ်ႇၶႅမ်ႉ ၸဝ်ႈပႄႉ ၸဝ်ႈၶုၼ်သႅင်ဢုမ်ႇတိင်ႇ ၸဝ်ႈၶုၼ်ယီႈၵၢႆးၶမ်း ၸဝ်ႈၶူးပဵဝ်ပွင်ႇၽႃႉ ၸဝ်ႈၸုမ်ႈၽႃႉႁူႉသႅၼ်ပိူင် ပိုင်ႈၵုင်ႇ 60 ပူႇမေႃထဝ်ႈ 90 ပူႇမေႃၶူး ပိုင်ႈၵုင်ႇၸဝ်ႈပူႇလူင်ၸဝ်ႈမိူင်းယွင်း ပိုင်ႈၵုင်ႇၸဝ်ႈပူႇလူင်ၸဝ်ႈၵဵင်းသႅၼ် ပိုင်ႈၵုင်ႇၸဝ်ႈသိူဝ်ၶၢၼ်ႇၽႃႉမႁႃႇရႃႇၸႃႇ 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 ပိုင်ႈၵုင်ႇၸဝ်ႈလူင်သိူဝ်ၶၢၼ်ႇၽႃႉမႁႃႇရႃႇၸႃႇ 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 ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပႅၼ်ႇၸမသြႃႇ ပိုင်ႈၵုင်ႇၸဝ်ႈၽႃႉ 33 ၸဝ်ႈ ပိုင်ႈၵုင်ႇၸဝ်ႈဝူင်ႉႁေႃသႅင်ႁေႃၶမ်း ၶိူဝ်းတႆးၵူႈၸဝ်ႈၵူႈပႃး ပိုင်ႈၵုင်ႇမႃး ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် ၸဝ်ႈၵေႃးလီႇမိူင်းပၼ်ႇ ၸဝ်ႈဢမၢတ်ႈလူင်မိူင်းၼွင် ၸဝ်ႈၼေႃႇၶမ်းမိူင်းၵိုင် ၸဝ်ႈဝေႃးရၶႄႉ ၸဝ်ႈၶမ်းပၢင်ႇ ၸဝ်ႈၼၢင်းၶမ်းၵူႇ ပိုင်ႈၵုင်ႇၸဝ်ႈသြႃႇလူင်ႁဝ်းၶႃႈ ၸဝ်ႈသြႃႇထမ်ႇမတိင်ႇၼ ၸဝ်ႈသြႃႇပိင်ႇၺႃႇၽေႃးၵ ၸဝ်ႈသြႃႇၺႃႇၼသမ်ႇၽႃႇရ ၸဝ်ႈသြႃႇပၼ်ႇတိတမိူင်းၼွင် ၸဝ်ႈသြႃႇလူင်ၵျွင်းၼႃးၶီး ၸဝ်ႈသြႃႇလူင်ပေႃႈဝုၼ်လဝ်း ၸဝ်ႈသြႃႇလူင်ပေႃႈၶုၼ်း ၸဝ်ႈလူင်သြႃႇ ၸဝ်ႈသြႃႇလူင် ၸဝ်ႈသြႃႇလူင်ပေႃႈၶုၼ်း ၸဝ်ႈသြႃႇလူင်ပေႃႈၶူးဝုၼ်းၸုမ်ႉ ၸဝ်ႈသြႃႇလူင် ၸဝ်ႈသြႃႇၶူးဝႃးသီဝိၸႆး ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ပိုင်ႈၵုင်ႇၸဝ်ႈၵၢင်းသိူဝ် ၸဝ်ႈၵေႃးလီႇမိူင်းပၼ်ႇ ၸဝ်ႈဢမၢတ်ႈလူင်မိူင်းၼွင် ၸဝ်ႈၼေႃႇၶမ်းမိူင်းၵိုင် ၸဝ်ႈဝေႃးရၶႄႉ ၸဝ်ႈၶမ်းပၢင်ႇ ၸဝ်ႈၼၢင်းၶမ်းၵူႇ ပိုင်ႈၵုင်ႇၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် ၸဝ်ႈၵေႃးလီႇမိူင်းပၼ်ႇ ၸဝ်ႈဢမၢတ်ႈလူင်မိူင်းၼွင် ၸဝ်ႈၼေႃႇၶမ်းမိူင်းၵိုင် ၸဝ်ႈဝေႃးရၶႄႉ ၸဝ်ႈၶမ်းပၢင်ႇ ၸဝ်ႈၼၢင်းၶမ်းၵူႇ ပိုင်ႈၵုင်ႇသြႃႇဢွၼ်ႇ သြႃႇဢီႈ သြႃႇယီႈ သြႃႇဢၢႆႈ သြႃႇပီႈ သြႃႇၼွင်ႉ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈၸႂ်ႈ သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇလႆႈသွၼ်ၵႃႉၵီႈၼႃႉမေႃး ၵဝ်ၶႃႈတင်းသဵင်ႈ သြႃႇသွၼ်ႁူႉ သြႃႇသွၼ်ႁၼ် သြႃႇသွၼ်လၵ်း သြႃႇသွၼ်လႅမ် သြႃႇသွၼ်ၵႃႉၵီႈၼႃႉမေႃး သြႃႇသွၼ်မေႃလၢတ်ႈမေႃၸႃ သြႃႇသွၼ်မေႃတႅမ်ႈမေႃမၢႆ သြႃႇသႅမ် သြႃႇဢၼ်မႃးသွၼ်ၵဝ်ၶႃႈ မေႃႁေႃး မေႃပျေႃး မေႃလၢတ်ႈ ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပႅၼ်ႇၸမသြႃႇ သြႃႇလႆႈႁၼ် သြႃႇလႆႈႁၼ် သြႃႇလႆႈယိူင်ႈ သြႃႇလႆႈႁၼ် သြႃႇဢၼ်လႆႈယိၼ်းတင်းသဵင်ႈ သြႃႇဢၼ်လႆႈယိၼ်းၸိုဝ်ႈသဵင်တင်းသဵင်ႈ သြႃႇဢၼ်လႆႈႁၼ်တင်းသဵင်ႈ သြႃႇဢၼ်လႆႈယိူင်ႈဢဝ်တင်းသဵင်ႈ သြႃႇလႆႈႁူႉ သြႃႇလႆႈႁၼ် သြႃႇလႆႈယိၼ်းတင်းသဵင်ႈ သြႃႇသမႃးၸဝ်ႈၵျေးၸူး ၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃး ၶႃႈယုၵ်ႉမိုဝ်း 10 ၼိဝ်ႉ ၵႃႇရဝဝႆႈသႃ ပူႇၸေႃႇၵၼ်ႇတေႃး ၵူႈၸဝ်ႈၵူႈပႃးၶႃႈ။ မိူဝ်ႈတၼ်းဝၼ်းၼႆႉ ၵဝ်ၶႃႈႁဵတ်းၵၢၼ်ႁဵတ်းငၢၼ်း တႆႈတဵၼ်းတႆႈဢၢင်းပၼ်ပီႈၼွင်ႉဢမျႃး ဢမ်ႇဝႃႈမႃးတႆႈၵူၼ်း ၼႂ်းႁေႃၼႂ်းႁိူၼ်းလႄႈသင် တႆႈပၼ်တႃႇသုၼ်ႇတူဝ်လႄႈသင် တႆႈပၼ်တႃႇၵူၼ်း ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ ၵူႈၵေႃႉၵူႈၵူၼ်း ၸႂ်ႉတူဝ်ဝၼ်းပႅတ်ႇယႃႇႁူႉ မႃးတႆႈတဵၼ်းၸူဝ်ႈႁႂ်ႈၸူဝ်ႈလီ မႃးတႆႈတဵၼ်းလၢပ်ႈႁႂ်ႈလၢပ်ႈလီ မႃးတႆႈတဵၼ်းမဵတ်ႉတႃႇႁႂ်ႈမဵတ်ႉတႃႇလီ မႃးတႆႈတဵၼ်းၽူဝ်မေးႁၵ်ႉၵၼ်ၵေႃႈႁႂ်ႈႁၵ်ႉၵၼ် မႃးတႆႈတဵၼ်းၵႃႉၶၢႆၼႆၵေႃႈႁႂ်ႈၵႃႉၶၢႆလီ မႃးတႆႈတဵၼ်းၽူဝ်ပၢႆႈမေးပၢႆႈႁႂ်ႈမႃးၶိုၼ်းၼႆၵေႃႈမႃးၵမ်းလဵဝ် မႃးတႆႈတဵၼ်းၽူႈလၵ်ႉၵူၼ်းၸူၼ် ဢဝ်ၵႃႇၶူဝ်းၶွင်ငိုၼ်းၶမ်းႁႂ်ႈမႃးသူင်ႇၵေႃႈမႃးသူင်ႇၵမ်းလဵဝ် ႁႂ်ႈလႆႈသူပ်းၸႃးငႃးယမ် သူပ်းယမ်ၵမ်းၵႃႈ ဝႃႈၼမ်ႉပဵၼ်ၼမ်ႉ ဝႃႈၾႆးပဵၼ်ၾႆး သူပ်းယမ်ၵႂၢမ်းၵႃႈ သူပ်းၸႃးငႃးယမ် ဢွင်ႇမႅၼ်ႈထႅင်ႈသႃႇ ၸီႉၼမ်ႉပဵၼ်ၼမ်ႉ ၸီႉၾႆးပဵၼ်ၾႆး ဢွင်ႇမႅၼ်ႈထႅင်ႈသႃႇ ၵႃႇဝၼ်းတႃမိူဝ်းၼႃႈ ပိုင်ႈၵုင်ႇတၶူဝ်းတေႃႇၸဝ်ႈႁဝ်းၶဝ် ပိုင်ႈၵုင်ႇဢူးမုၼ်တၶူဝ်းၸဝ်ႈႁဝ်းၶဝ် မႃးၸွႆႈမႃးထႅမ် ၵူႈၸဝ်ႈၵူႈပႃး မႃးတဵမ်ၽိတ်ႈပၢင်း ၵၢဝ်ႇႁွတ်ႈပၢင်းထိုင် တဵမ်ၸဝ်ႈပႂ်ႉသႃႇသၼႃႇ 5000 ၸဝ်ႈပႂ်ႉသႃႇသၼႃႇ 5000 ၸဝ်ႈပႂ်ႉသႃႇသၼႃႇ 5000 ၸဝ်ႈပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000 ၸဝ်ႈပႂ်ႉထမ်းတေႃႇပဵၼ်ဢၵၢတ်ႇ သၢမ်ၵွင် တင်းမူတ်းတင်းသဵင်ႈ ၸဵမ်ၸဝ်ႈထွတ်ႈ ၸဝ်ႈမျၢတ်ႈ ၸဝ်ႈဢၼ်ပႂ်ႉၼမ်ႉသမုတ်ႉတရႃႇ ဢၼုငႃးယႃႇ ၸဝ်ႈယႃႇသေႇ 84000 ၶဝ်ၸဝ်ႈ ၵူႈၸဝ်ႈၵူႈပႃး ၸဝ်ႈပႂ်ႉၼမ်ႉသမုတ်ႉတရႃႇ 500 မႄႈ ၸဝ်ႈပႂ်ႉလွႆမၢၵ်ႇႁိၼ်လုၵ်ႈၼႃ ၸဝ်ႈပႂ်ႉလွႆမၢၵ်ႇၽႃလုၵ်ႈယႂ်ႇ ၸဝ်ႈပႂ်ႉလွႆသႅင် လွႆငိုၼ်းလွႆၶမ်း ၸဝ်ႈပႂ်ႉဢုမ်ငိုၼ်းဢုမ်ၶမ်း ၸဝ်ႈပႂ်ႉမေႃႈငိုၼ်းမေႃႈၶမ်း ၸဝ်ႈၵႃလူၼ်ႇ ၸဝ်ႈၼၵ်ႉၵႃး ၸဝ်ႈသိူဝ်ၽိူၵ်ႇငိူၵ်ႈၵၢင်လၢႆး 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 ၸဝ်ႈလွႆၸၢင်ႉမိူင်းၵိုင် ၸဝ်ႈလွႆႁူၼ်းမိူင်းပွၼ် ၸဝ်ႈလွႆပၢင်ၼၢဝ်ၵဵင်းတုင် ၸဝ်ႈလွႆလဵင်းမိူင်းယႆ ၸဝ်ႈလွႆမျႃႉသပိတ်ႈၵဵင်းမႆႇ ၸဝ်ႈလွႆဢိၼ်းထၼုၼ်း သႃႇထု ၸဵမ် ၸဝ်ႈပႂ်ႉၼမ်ႉၶူင်း ၸဝ်ႈပႂ်ႉၼမ်ႉတူႈ ၸဝ်ႈပႂ်ႉၼမ်ႉတဵင်း ၸဝ်ႈပႂ်ႉၼမ်ႉပၢင် ၼမ်ႉပွၼ် ၼမ်ႉမၢင်း တင်းမူတ်းတင်းသဵင်ႈ ၼမ်ႉမဝ်း တင်းမူတ်းတင်းသဵင်ႈ သႃႇထု သႃႇထု ၸဝ်ႈထွတ်ႈ ၸဝ်ႈမျၢတ်ႈ ၸဝ်ႈဢၼ်မီးၵၢမ်ႇမီးမုၼ် တင်းမူတ်းတင်းသဵင်ႈ ၸဝ်ႈဢၼ်ၽုင်းယႂ်ႇ တၶူဝ်းယႂ်ႇ တင်းမူတ်းတင်းသဵင်ႈ ၸဵမ်ပႂ်ႉ ၸဝ်ႈပႂ်ႉႁူၺ်ႈ ၸဝ်ႈပႂ်ႉလွႆ ၸဝ်ႈပႂ်ႉတူၼ်ႈမႆႉတူၼ်ႈတွၵ်ႇ မွၵ်ႇမၢၵ်ႇ တင်းမူတ်းတင်းသဵင်ႈ ၸဵမ်ၸဝ်ႈဢၼ်မီးသိၼ်မီးထမ်း မီးၵတိသဵတ်ႈၸႃႇ မီးသိၼ်မီးထမ်း ၽုင်းယႂ်ႇၵၢမ်ႇယႂ်ႇ တင်းမူတ်းတင်းသဵင်ႈ သူႇတေႃႇၵွင်းဢလွင်းမျၢတ်ႈ တင်းမူတ်းတင်းသဵင်ႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ၵူၼ်းလီၵူၼ်းထွတ်ႈၵူၼ်းမျၢတ်ႈ ၽီလီၽီထွတ်ႈၽီမျၢတ်ႈ သၢင်ထွတ်ႈသၢင်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ တင်းမူတ်းတင်းသဵင်ႈ သႃႇထု သႃႇထု ယွၼ်းၵၢဝ်ႇႁွတ်ႈပၢင်းထိုင် ၽီထွတ်ႈပၢင်းမႃး ၵၢဝ်ႇႁွတ်ႈပၢင်းထိုင် ၵူႈၸဝ်ႈၵူႈပႃးၶႃႈ ၵႃႇရဝ ဝႆႈသႃ ပူႇၸေႃႇၵၼ်ႇတေႃး ႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်း တႆႈတဵၼ်းတႆႈႁၢင်ႈ တႆႈတဵၼ်းတႆႈဢၢင်ႈၼႆႉ ႁႂ်ႈလႆႈဢွင်ႇမႅၼ်ႈထႅင်ႈၸႃး ဢွင်ႇမႅၼ်ႈထႅင်ႈၸႃး ဢလူဝ်ႇသၼ်ႇတ ႁႂ်ႈပေႉဝႃႉပေႉၸုင် ၶႂ်ႈလႆႈသင်ၵေႃႈ ဢွင်ႇမႅၼ်ႈထႅင်ႈၸႃး ၼင်ႇဢူၵ်းၼင်ႇၸႂ် လႆႈပဵင်းဢူၵ်းပဵင်းၸႂ် လႆႈလီပဵင်းဢူၵ်းပဵင်းၸႂ်သေၵမ်းၶႃႈ။ ၼႂ်းၵႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈယူႇလီၵိၼ်ဝၢၼ် ယူႇသၢၼ်းၵိၼ်ပျေႃႇ ၵိၼ်ၶဝ်ႈႁႂ်ႈဝၢၼ်ပၢၵ်ႇ ၵိၼ်မၢၵ်ႇႁႂ်ႈဝၢၼ်ၸႂ် ၼွၼ်းၵေႃႈႁႂ်ႈလပ်းလီ ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်းသေၵမ်း ႁဵတ်းၵၢၼ်ႁဵတ်းငၢၼ်းၵႃႈလႂ်ၵေႃႈ ႁႂ်ႈလႆႈငိုၼ်းလီ ၵႃႈပဵၼ်ၵူၼ်း တြႃးတပႃး ပၢၵ်ႇပၢႆၸိုဝ်ႈ ၸဵတ်းဝၼ်း ပႆႇယႃႇႁူႉ ႁၵ်ႉႁူမ်ၸူမ်းပႅင်း မီးမဵတ်ႉတႃႇလီ ႁဵတ်းၵၢၼ်ၼႆႉၵေႃႈ ဢွင်ႇမႅၼ်ႈထႅင်ႈၸႃး ၶိုၼ်ႈယႂ်ႇမႂ်ႇသုင် ၺႃးပေႃႈလဵင်ႉလီ ၺႃးမႄႈလဵင်ႉလီ ၺႃးတႆးၵေႃႉလီ ၺႃးသြႃႇသမႃးလီ ႁႂ်ႈလႆႈလီသေဢွၼ်တၢင်းသေၵဝ်ႇၶႃႈ ႁႂ်ႈလႆႈလီသေဢွၼ်တၢင်းသေၵဝ်ႇ ႁႂ်ႈလႆႈလီသေဢွၼ်တၢင်းသေၵဝ်ႇ ႁႂ်ႈမီးငိုၼ်းလီၶမ်းလီ ႁႂ်ႈမီးတၢင်းႁူႉလီ ႁႂ်ႈမီးလွင်ႈလီလွင်ႈမျၢတ်ႈၶဝ်ႈမႃး ၵူႈၶိင်ႇၵူႈယၢမ်း လၢပ်ႈယၢမ်း လၢပ်ႈလိူၼ် လၢပ်ႈပီ ႁႂ်ႈမီးမႃးတႃႇသေႇသေၵမ်းၶႃႈ။ ၸူၵ်ႈလၢပ်ႈပီ ၸူၵ်ႈလၢပ်ႈလိူၼ် ၸူၵ်ႈလၢပ်ႈဝၼ်း ၸူၵ်ႈလၢပ်ႈယၢမ်း ႁႂ်ႈမီးမႃးၵူႈၶိင်ႇၵူႈယၢမ်းၶႃႈ။ ငိုၼ်းလႆၼွင်းထွင်းလႆမႃး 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 ငိုၼ်းၶမ်းလႆမႃးပေႃးၼင်ႇၼမ်ႉၶူင်း လူင်းမႃးပေႃးၼင်ႇၼမ်ႉပၢင် သၢႆငိုၼ်းသၢႆၶမ်း လႆမႃးပေႃးၼင်ႇၼမ်ႉၶူင်း လူင်းမႃးပေႃးၼင်ႇၼမ်ႉပၢင် သႃႇထု သႃႇထု ငိုၼ်းၶမ်း ငိုၼ်းၶမ်း လႆမႃး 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 လေႃႇမႃး လႆမႃးပေႃးၼင်ႇၼမ်ႉၶူင်း လူင်းမႃးပေႃးၼင်ႇၼမ်ႉပၢင် သႃႇထု သႃႇထု ၵိၼ်သဵင်ႈလုမ်ႈသဵင်ႈၼေႃႈ သႃႇထု သႃႇထုၶႃႈ။ ႁဝ်းၶႃႈတေဝႃႈၵႂၢမ်းပႃႇလိၶႃႈ ၵမ်းၼႆႉ ၵႂၢမ်းပႃႇလိ Sabbe buddhā iddhipatā paccekānañca yaṃ iddhiṃ arahantānañca tejena rakkhaṃ bandhāmi sabbaso. Sabbe buddhā khemappatā paccekānañca yaṃ khemaṃ arahantānañca tejena rakkhaṃ bandhāmi sabbaso. Sabbe buddhā jinapatā paccekānañca yaṃ jinaṃ arahantānañca tejena rakkhaṃ bandhāmi sabbaso. Sabbe buddhā lābhapatā paccekānañca yaṃ lābhaṃ arahantānañca tejena rakkhaṃ bandhāmi sabbaso. Sabbe buddhā tejapatā paccekānañca yaṃ tejaṃ arahantānañca tejena rakkhaṃ bandhāmi sabbaso. Sabbe buddhā balapatā paccekānañca yaṃ balaṃ arahantānañca tejena rakkhaṃ bandhāmi sabbaso. Sabbe buddhā yasapatā paccekānañca yaṃ yasaṃ arahantānañca tejena rakkhaṃ bandhāmi sabbaso. Sabbe buddhā siripatā paccekānañca yaṃ siriṃ arahantānañca tejena rakkhaṃ bandhāmi sabbaso. Sabbe buddhā iddhipatā paccekānañca yaṃ iddhiṃ arahantānañca tejena rakkhaṃ bandhāmi sabbaso. Sabbabuddhānubhāvena sabbadhammānubhāvena sabbasaṅghānubhāvena buddharatanaṃ dhammaratanaṃ saṅgharatanaṃ tiṇṇaṃ ratanaṃ ānubhāvena caturāsītisahassadhammakkhandhānubhāvena Piṭakattayānubhāvena jinasāvakānubhāvena sabbe te rogā sabbe te bhayā sabbe te antarāyā sabbe te upaddavā sabbe te dunnimittā sabbe te avamaṅgalā vinassantu. Āyuvaḍḍhako dhanavaḍḍhako sirivaḍḍhako yasavaḍḍhako balavaḍḍhako vaṇṇavaḍḍhako sukhavaḍḍhako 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 hotu sabbadā. Sabbabuddhānubhāvena sabbadhammānubhāvena sabbasaṅghānubhāvena buddharatanaṃ dhammaratanaṃ saṅgharatanaṃ tiṇṇaṃ ratanānaṃ ānubhāvena caturāsītisahassadhammakkhandhānubhāvena piṭakattayānubhāvena jinasāvakānubhāvena sabbe te rogā sabbe te bhayā sabbe te antarāyā sabbe te upaddavā sabbe te dunnimittā sabbe te avamaṅgalā vinassantu. Āyuvaḍḍhako dhanavaḍḍhako sirivaḍḍhako yasavaḍḍhako balavaḍḍhako vaṇṇavaḍḍhako sukhavaḍḍhako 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 hotu sabbadā. Sabbabuddhānubhāvena sabbadhammānubhāvena sabbasaṅghānubhāvena buddharatanaṃ dhammaratanaṃ saṅgharatanaṃ tiṇṇaṃ ratanānaṃ ānubhāvena caturāsītisahassadhammakkhandhānubhāvena piṭakattayānubhāvena jinasāvakānubhāvena sabbe te rogā sabbe te bhayā sabbe te antarāyā sabbe te upaddavā sabbe te dunnimittā sabbe te avamaṅgalā vinassantu. Āyuvaḍḍhako dhanavaḍḍhako sirivaḍḍhako yasavaḍḍhako balavaḍḍhako vaṇṇavaḍḍhako sukhavaḍḍhako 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 hotu sabbadā. Sādhu sādhu sādhu. ၵႂၢမ်းပႃႇလိၶႃႈ၊ ၵႂၢမ်းပႃႇလိၵေႃႈ မိူၼ်ၵႂၢမ်းတႆးၼၼ်ႉၼႃႇၼေႃႈ။ သူးတွင်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း မီးၸူၵ်ႈမီးလၢပ်ႈၼၼ်ႉၼႃႇ မိူၼ်ၵၼ်ၼႃႇ။ ၵမ်းၼႆႉ ႁဝ်းဝႃႈၵႂၢမ်းတႆးၶိုၼ်းၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ၵုသူဝ်ႇၽွၼ်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဝႃႈသိူဝ်းသႃႇ ဢမတၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵမ်းၼႆႉ လွတ်ႈၵႃႇထႃႇၼၢႆးၶၢဝ်ၵွၼ်ႇ။ ဢေႃးၵႃႇသ ၶႃႈဝႆႈၵႃႇၼႃႈတၢင်းဢွၵ်ႇ မီးၸဝ်ႈၽြႃး၊ ၶႃႈဝႆႈၵႃႇၼႃႈတၢင်းတူၵ်း မီးတြႃးၵူပ်းသင်ႇၶႃႇတေႃႇၸဝ်ႈ၊ ၶႃႈဝႆႈၵႃႇၼႃႈတၢင်းၸၢၼ်း မီးၸဝ်ႈသႃႇရိပုတ်ႉတရႃႇ၊ ၶႃႈဝႆႈၵႃႇၼႃႈတၢင်းႁွင်ႇ မီးၸဝ်ႈရႁၼ်းတႃႇႁဵင်ပႃး၊ ၼိူဝ်ႁူဝ်ၵဝ်ၶႃႈ သမ်ႉမီးၶုၼ်သိၵျႃးၵႃႇၵင်ႈ ၼင်လိၼ်ႁွင်ႈမိူင်းၵုၼ်မျႃႉၵေႃးယႃႇ၊ ၸႂ်ပိုင်ႈၵုင်ႇၸဝ်ႈၼမ်ႉဢူးလႃႇႁွၼ်ငူး၊ ၸႂ်ပိုင်ႈၵုင်ႇမႃႇတႃႇပီႇတႃႇ ပေႃႈမႄႈၸဝ်ႈတင်းသွင် ႁဵတ်းၵျေးၸူးၽၢၼ်ပဵၼ်ၼွင်မိူၼ်လုၵ်ႈ ၽေးၶဵၼ်တၢင်းလူင် ၽေးၶဵၼ်တၢင်းလၢႆ ယႃႇမႃးၵွင်ႉ ယႃႇမႃးၵၢႆ ပိုင်ႈၵုင်ႇသူၸဝ်ႈတင်းလူင်တင်းလၢႆ တီႈၶႃႈၸဝ်ႈၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ ၶႃႈဝႆႈၵႃႇၼႃႈတၢင်းဢွၵ်ႇ မီးၸဝ်ႈၽြႃး၊ ၶႃႈဝႆႈၵႃႇၼႃႈတၢင်းတူၵ်း မီးတြႃးၵူပ်းသင်ႇၶႃႇတေႃႇၸဝ်ႈ၊ ၶႃႈဝႆႈၵႃႇၼႃႈတၢင်းၸၢၼ်း မီးၸဝ်ႈသႃႇရိပုတ်ႉတရႃႇ၊ ၶႃႈဝႆႈၵႃႇၼႃႈတၢင်းႁွင်ႇ မီးၸဝ်ႈရႁၼ်းတႃႇႁဵင်ပႃး၊ ၼိူဝ်ႁူဝ်ၵဝ်ၶႃႈ သမ်ႉမီးၶုၼ်သိၵျႃးၵႃႇၵင်ႈ ၼင်လိၼ်ႁွင်ႈမိူင်းၵုၼ်မျႃႉၵေႃးယႃႇ၊ ၸႂ်ပိုင်ႈၵုင်ႇၸဝ်ႈၼမ်ႉဢူးလႃႇႁွၼ်ငူး၊ ၸႂ်ပိုင်ႈၵုင်ႇမႃႇတႃႇပီႇတႃႇ ပေႃႈမႄႈၸဝ်ႈတင်းသွင် ႁဵတ်းၵျေးၸူးၽၢၼ်ပဵၼ်ၼွင်မိူၼ်လုၵ်ႈ ၽေးၶဵၼ်တၢင်းလၢႆ ယႃႇမႃးၵွင်ႉ ယႃႇမႃးၵၢႆ ပိုင်ႈၵုင်ႇသူၸဝ်ႈတင်းလူင်တင်းလၢႆ တီႈၶႃႈၸဝ်ႈၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ၶႃႈဝႆႈၵႃႇၼႃႈတၢင်းဢွၵ်ႇ မီးၸဝ်ႈၽြႃး၊ ၶႃႈဝႆႈၵႃႇၼႃႈတၢင်းတူၵ်း မီးတြႃးၵူပ်းသင်ႇၶႃႇတေႃႇၸဝ်ႈ၊ ၶႃႈဝႆႈၵႃႇၼႃႈတၢင်းၸၢၼ်း မီးၸဝ်ႈသႃႇရိပုတ်ႉတရႃႇ၊ ၶႃႈဝႆႈၵႃႇၼႃႈတၢင်းႁွင်ႇ မီးၸဝ်ႈရႁၼ်းတႃႇႁဵင်ပႃး၊ ၼိူဝ်ႁူဝ်ၵဝ်ၶႃႈ သမ်ႉမီးၶုၼ်သိၵျႃးၵႃႇၵင်ႈ ၼင်လိၼ်ႁွင်ႈမိူင်းၵုၼ်မျႃႉၵေႃးယႃႇ၊ ၸႂ်ပိုင်ႈၵုင်ႇၸဝ်ႈၼမ်ႉဢူးလႃႇႁွၼ်ငူး၊ ၸႂ်ပိုင်ႈၵုင်ႇမႃႇတႃႇပီႇတႃႇ ပေႃႈမႄႈၸဝ်ႈတင်းသွင် ႁဵတ်းၵျေးၸူးၽၢၼ်ပဵၼ်ၼွင်မိူၼ်လုၵ်ႈ ၽေးၶဵၼ်တၢင်းလၢႆ ၽေးၶဵၼ်တၢင်းလူင် ၽေးၶဵၼ်တၢင်းလၢႆ ယႃႇမႃးၵွင်ႉ ယႃႇမႃးၵၢႆ ပိုင်ႈၵုင်ႇသူၸဝ်ႈတင်းလူင်တင်းလၢႆ တီႈၶႃႈၸဝ်ႈၼေႃႈ။ သႃႇထု သႃႇထု သႃႇထု။ ဢၼ်ၼႆႉပဵၼ်ၵႃႇထႃႇၼၢႆးၶၢဝ်ၶႃႈ၊ ၵႃႇထႃႇၼၢႆးၶၢဝ်။ ၵႃႇထႃႇၼၢႆးၶၢဝ်ၼႆႉ မီးဢပုမ်ႇၶႃႈ။ မိူဝ်ႈၵူႈပွၵ်ႈၼႆႉၼႃႇ ၼၢႆးၶၢဝ်မိူင်းၵိုင် မႃးဝႆႈၽြႃးလွႆမျႃႉသပိတ်ႈ ၸူၼ်သမ်ႉမႃးၸူၼ်ၼႃႇ ၼၢႆးၶၢဝ်လွတ်ႈၵႃႇထၢၼ်ႇၼႆႉၸဵတ်းၵမ်းဢႃႈ။ ပေႃးၸူၼ်ၶဝ်မႃးၼႆႉ ၼမ်ႉထူမ်ႈပဵင်းၶေႃးဢႃႈ ၸူၼ်ၼႆႉ ၼိုင်ႈၶဝ်ႈၼမ်ႉလိုၵ်ႉ ၼိုင်ႈၶဝ်ႈၼမ်ႉၼိုင်ႈလိုၵ်ႉ ၶဝ်ႈၸူးဢမ်ႇလႆႈၼႃႇ။ ၵႃႇထႃႇၼႆႉၵတ်ႉၵႄႈ။ ပေႃးပဵၼ်ၵူၼ်းသိုၵ်းၵူၼ်းသိူဝ်ၵေႃႈ ပေႃးလွတ်ႈၸဵတ်းၵမ်းၼႆႉ ပေႃးလွတ်ႈၸဵတ်းၵမ်းၼႆႉ ပၢႆႈၶဝ်ႈတူဝ်ႁူမ်ႈဝႆႉၼႆႉ ဢမ်ႇႁၼ်တူဝ်ၶႃႈ။ ၵႃႇထႃႇပုၵ်ႈၼႆႉၶႃႈၼႃႇ ၵတ်ႉတႄႉတႄႉၶႃႈ။ ပေႃးၽႂ်ဢမ်ႇယုမ်ႇၵေႃႈ ၸၢမ်းတူၺ်းဢႃႈ။ ပေႃးလွတ်ႈၸဵတ်းၵမ်းၼႃႇ လႅၼ်ႈၶဝ်ႈတႂ်ႈႁူမ်ႈမႆႉ တူဝ်ႁၢႆၵမ်းလဵဝ်ၶႃႈၼႆႉ ၵႃႇထႃႇပုၵ်ႈၼႆႉၼႃႇ ၵႃႇထႃႇၼၢႆးၶၢဝ်ၼႆႉ။ ပေႃးမီးဢယေးမႃး လွတ်ႈၸဵတ်းၵမ်း ပေႃးလွတ်ႈၸဵတ်းၵမ်း ဢဝ်ၶဝ်ႈတႂ်ႈႁူမ်ႈမႆႉ ႁၢႆလၢႆၵမ်းလဵဝ် ဢမ်ႇႁၼ်တူဝ်ၶႃႈၼႃႇ။ ပေႃးဝႃႈမီးဢယေးႁႅင်းၵေႃႈ လွတ်ႈၸဵတ်းၵမ်း ၵူႈဝၼ်းၵူႈဝၼ်းၼႃႇ လွတ်ႈၸဵတ်းၵမ်း ၵူႈဝၼ်းၵူႈဝၼ်းၼႆႉ လီၼႃႇၼႃႇ ၵႃႇထႃႇၼၢႆးၶၢဝ်ၼႃႇ။ တႄႇဝႃႈ ပေႃးမီးဢယေးဢၵျွင်းမႃးၵေႃႈ ပေႃးမီးလွင်ႈမီးတၢင်းမႃးၵေႃႈ လွတ်ႈၸဵတ်းၵမ်း ပေႃးလွတ်ႈၸဵတ်းၵမ်းမႃးၵေႃႈ ဢဝ်ၽႃႇမိုဝ်းပူပ်းလိၼ်သၢမ်ၵမ်း လႅၼ်ႈၶဝ်ႈတႂ်ႈႁူမ်ႈတူၼ်ႈမႆႉ တူဝ်ႁၢႆလၢႆၵမ်းလဵဝ်ၼႃႇ။ ၵႃႇထႃႇလီၼႆႉ ၵႃႇထႃႇၼၢႆးၶၢဝ်ၼႆႉၼႃႇ။ မိူဝ်ႈၵႆႈဝႃႈသၢမ်ပႅၼ်ႇဢဝ်ၼႃႇ ဝႃႈသၢမ်ပႅၼ်ႇၼႃႇ မိူဝ်ႈၵႆႈ ဝႃႈထႅင်ႈသၢမ်ပႅၼ်ႇ ဝႃႈထႅင်ႈသီႇပႅၼ်ႇၵႃႈၼေႃႈ ဝႃႈထႅင်ႈသီႇပႅၼ်ႇ ႁႂ်ႈလႆႈၸဵတ်းပႅၼ်ႇ တေလႆႈမီးၵူၼ်းဢဝ်ၵႂႃႇၸႂ်ႉ ၽႂ်လႆႈၵႂႃႇၸႂ်ႉၵေႃႈ လႆႈၵုသူဝ်ႇၶႃႈၼႆႉ။ ၵႃႇထႃႇလီ ၵႃႇထႃႇၼၢႆးၶၢဝ်ဢႃႈ ပုၼ်ႉၼွင်ႉ။ ဢေႃးၵႃႇသ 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 ၶႃႈဝႆႈၵႂႃႇၼႃႈတၢင်းဢွၵ်ႇ မီးၸဝ်ႈၽြႃး၊ ၶႃႈဝႆႈၵႂႃႇၼႃႈတၢင်းတူၵ်း မီးတြႃးၵူပ်းသင်ႇၶႃႇတေႃႇၸဝ်ႈ၊ ၶႃႈဝႆႈၵႂႃႇၼႃႈတၢင်းၸၢၼ်း မီးၸဝ်ႈသႃႇရိပုတ်ႉတရႃႇ၊ ၶႃႈဝႆႈၵႂႃႇၼႃႈတၢင်းႁွင်ႇ မီးၸဝ်ႈရႁၢၼ်းတႃႇႁဵင်ပႃး။ ၼႂ်းႁူဝ်ၵဝ်ၶႃႈ သမ်ႉမီးၶုၼ်သိၵျႃးၵႃႇၵင်ႈ ၼင်ႈလိၼ်ႁွင်းမိူင်းၵုၼ်မျႃႉၵေႃးယႃႇ၊ ၸႂ်ႉပိုင်ႈၵုင်ႇၸဝ်ႈၼမ်ႉဢူးလႃႇႁွၼ်ငူး၊ ၸႂ်ႉပိုင်ႈၵုင်ႇမႃႇတႃႇပီႇတႃႇ ပေႃႈမႄႈၸဝ်ႈတင်းသွင် ႁဵတ်းၵျေးၸူးၽၢၼ်ႇပဵၼ်ၼွင်မိူၼ်လုၵ်ႈ ၽေးၶဵၼ်တင်းလၢႆ ယႃႇမႃးၵွင်ႉ ယႃႇမႃးၵၢႆ ပိုင်ႈၵုင်ႇသူၸဝ်ႈ တင်းလူင်တင်းလၢႆ တီႈၶႃႈၸဝ်ႈၼေႃႈ။ သႃႇထု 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 ၼႃႇ။ ၼႆႉ ပဵၼ်ၼေႃႈၼေႃႈ။ ဢေႃးၵႃႇသ ၶႃႈဝႆႈၵႂႃႇၼႃႈတၢင်းဢွၵ်ႇ မီးၸဝ်ႈၽြႃး၊ ၶႃႈဝႆႈၵႂႃႇၼႃႈတၢင်းတူၵ်း မီးတြႃးၵူပ်းသင်ႇၶႃႇတေႃႇၸဝ်ႈ၊ ၶႃႈဝႆႈၵႂႃႇၼႃႈတၢင်းၸၢၼ်း မီးၸဝ်ႈသႃႇရိပုတ်ႉတရႃႇ၊ ၶႃႈဝႆႈၵႂႃႇၼႃႈတၢင်းႁွင်ႇ မီးၸဝ်ႈရႁၢၼ်းတႃႇႁဵင်ပႃး။ ၼိူဝ်ႁူဝ်ၵဝ်ၶႃႈ သမ်ႉမီးၶုၼ်သိၵျႃးၵႃႇၵင်ႈ ၼင်ႈလိၼ်ႁွင်းမိူင်းၵုၼ်မျႃႉၵေႃးယႃႇ၊ ၸႂ်ႉပိုင်ႈၵုင်ႇၸဝ်ႈၼမ်ႉဢူးလႃႇႁွၼ်ငူး၊ ၸႂ်ႉပိုင်ႈၵုင်ႇမႃႇတႃႇပီႇတႃႇ ပေႃႈမႄႈၸဝ်ႈတင်းသွင် ႁဵတ်းၵျေးၸူးၽၢၼ်ႇပဵၼ်ၼွင်မိူၼ်လုၵ်ႈ ၽေးၶဵၼ်တင်းလၢႆ ၽေးၶဵၼ်တင်းလူင် ၽေးၶဵၼ်တင်းလၢႆ ယႃႇမႃးၵွင်ႉ ယႃႇမႃးၵၢႆ ပိုင်ႈၵုင်ႇသူၸဝ်ႈ တင်းလူင်တင်းလၢႆ တီႈၶႃႈၸဝ်ႈၼေႃႈ။ သႃႇထု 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 ၼႃႇ။ ဝႃႈၸိူင်ႉၼၼ် သွင်ၵမ်းဢေႃႈ။ ဢေႃးၵႃႇသ ၶႃႈဝႆႈၵႂႃႇၼႃႈတၢင်းဢွၵ်ႇ မီးၸဝ်ႈၽြႃး၊ ၶႃႈဝႆႈၵႂႃႇၼႃႈတၢင်းတူၵ်း မီးတြႃးၵူပ်းသင်ႇၶႃႇတေႃႇၸဝ်ႈ၊ ၶႃႈဝႆႈၵႂႃႇၼႃႈတၢင်းၸၢၼ်း မီးၸဝ်ႈသႃႇရိပုတ်ႉတရႃႇ၊ ၶႃႈဝႆႈၵႂႃႇၼႃႈတၢင်းႁွင်ႇ မီးၸဝ်ႈရႁၢၼ်းတႃႇႁဵင်ပႃး။ ၼိူဝ်ႁူဝ်ၵဝ်ၶႃႈ သမ်ႉမီးၶုၼ်သိၵျႃးၵႃႇၵင်ႈ ၼင်ႈလိၼ်ႁွင်းမိူင်းၵုၼ်မျႃႉၵေႃးယႃႇ၊ ၸႂ်ႉပိုင်ႈၵုင်ႇၸဝ်ႈၼမ်ႉဢူးလႃႇႁွၼ်ငူး၊ ၸႂ်ႉပိုင်ႈၵုင်ႇမႃႇတႃႇပီႇတႃႇ ပေႃႈမႄႈၸဝ်ႈတင်းသွင် ႁဵတ်းၵျေးၸူးၽၢၼ်ႇပဵၼ်ၼွင်မိူၼ်လုၵ်ႈ ၽေးၶဵၼ်တင်းလူင် ၽေးၶဵၼ်တင်းလၢႆ ယႃႇမႃးၵွင်ႉ ယႃႇမႃးၵၢႆ ပိုင်ႈၵုင်ႇသူၸဝ်ႈ တင်းလူင်တင်းလၢႆ တီႈၶႃႈၸဝ်ႈၼေႃႈ။ သႃႇထု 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 ၼႃႇ။ ပေႃးတေလွတ်ႈၼႆ လွတ်ႈၼမေႃးတသ်သ သၢမ်ၵမ်းၵႂႃႇၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႆႉ ပေႃးတေလွတ်ႈ။ ဢေႃးၵႃႇသ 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 ၶႃႈဝႆႈၵႂႃႇၼႃႈတၢင်းဢွၵ်ႇ မီးၸဝ်ႈၽြႃး၊ ၶႃႈဝႆႈၵႂႃႇၼႃႈတၢင်းတူၵ်း မီးတြႃးၵူပ်းသင်ႇၶႃႇတေႃႇၸဝ်ႈ၊ ၶႃႈဝႆႈၵႂႃႇၼႃႈတၢင်းၸၢၼ်း မီးၸဝ်ႈသႃႇရိပုတ်ႉတရႃႇ၊ ၶႃႈဝႆႈၵႂႃႇၼႃႈတၢင်းႁွင်ႇ မီးၸဝ်ႈရႁၢၼ်းတႃႇႁဵင်ပႃး။ ၼိူဝ်ႁူဝ်ၵဝ်ၶႃႈ သမ်ႉမီးၶုၼ်သိၵျႃးၵႃႇၵင်ႈ ၼင်ႈလိၼ်ႁွင်းမိူင်းၵုၼ်မျႃႉၵေႃးယႃႇ၊ ၸႂ်ႉပိုင်ႈၵုင်ႇၸဝ်ႈၼမ်ႉဢူးလႃႇႁွၼ်ငူး၊ ၸႂ်ႉပိုင်ႈၵုင်ႇမႃႇတႃႇပီႇတႃႇ ပေႃႈမႄႈၸဝ်ႈတင်းသွင် ႁဵတ်းၵျေးၸူးၽၢၼ်ႇပဵၼ်ၼွင်မိူၼ်လုၵ်ႈ ၽေးၶဵၼ်တင်းလူင် ၽေးၶဵၼ်တင်းလၢႆ ယႃႇမႃးၵွင်ႉ ယႃႇမႃးၵၢႆ ပိုင်ႈၵုင်ႇသူၸဝ်ႈ တင်းလူင်တင်းလၢႆ တီႈၶႃႈၸဝ်ႈၼေႃႈ။ သႃႇထု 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 ၼႃႇ။ မိူဝ်ႈၵႆႈသၢမ်ပႅၼ်ႇ ၵမ်းၼႆႉသီႇပႅၼ်ႇ ပဵၼ်ၸဵတ်းပႅၼ်ႇၼႃႇ ၼႃႇ။ ပေႃးၽႂ်ၶႂ်ႈလႆႈၵေႃႈ ၵႂႃႇၸႂ်ႉၼႃႇ ၵႃႇထႃႇၼႆႉၼႃႇ။ ပေႃးလွတ်ႈၸဵတ်းၵမ်းၼႆႉ ပေႃးၶဝ်ႈတႂ်ႈတူမ်ႈမႆႉ တူဝ်ႁၢႆဢႃႈၼႃႇ။ လွတ်ႈၸဵတ်းၵမ်း လႅၼ်ႈၶဝ်ႈတႂ်ႈတူမ်ႈမႆႉ တူဝ်ႁၢႆလၢႆၵမ်းလဵဝ်ၼႃႇ။ ၽႂ်ၵႂႃႇၸႂ်ႉၵေႃႈလႆႈ လွတ်ႈၵူႈၵေႃႉ ၵူၼ်းယိင်းၵေႃႈလႆႈ ၵူၼ်းၸၢႆးၵေႃႈလွတ်ႈလႆႈၼႃႇ။ မၼ်းပဵၼ်ၵႃႇထႃႇၼၢႆးၶၢဝ် ၼၢႆးၶၢဝ်မိူင်းၵိုင်ဢႃႈ မႃးဝႆႈၽြႃးလွႆမျႃႉသပိတ်ႈ ၵဵင်းမႆႇၼႆႉ။ ၵမ်းၼႆႉသမ်ႉ မိူဝ်ႈၵူႈပွၵ်ႈၼႆႉ မိူဝ်ႈပၢၼ်ၸဝ်ႈၾႃႉတႆးၼႆႉ ပိူၼ်ႈပႆမႃး 2 လိူၼ်ဢႃႈ။ ပႆမႃးဢဝ်ဝူဝ်းၼႆႉ တၢင်ႇၵိူဝ်တၢင်ႇၶဝ်ႈႁႂ်ႈမႃး ပိူၼ်ႈဝူဝ်းႁႂ်ႈတၢင်ႇဝူဝ်းတၢင်ႇမႃႉမႃး ပိူၼ်ႈတၢင်ႇသလိပ်ႈတၢင်းၵိၼ်မႃး။ ၵမ်းၼႆႉ ၸူၼ်ၶဝ်မႃးၸူၼ်ၶဝ်ဢႃႈ၊ ပေႃးၸူၼ်မႃးၸူၼ်ၶဝ် ၶဝ်ၵေႃႈလွတ်ႈၵႃႇထႃႇၼႆႉၸဵတ်းၵမ်း။ ၸူၼ်ၶဝ်ႈႁေၵေႃႈ ၼမ်ႉထူမ်ႈပဵင်းၶေႃးၶဝ်ဢႃႈ။ ၼိုင်ႈၶဝ်ႈၸမ် ၼမ်ႉၼိုင်ႈလိုၵ်ႉ၊ ၼိုင်ႈၶဝ်ႈၸမ် ၼမ်ႉၼိုင်ႈလိုၵ်ႉ၊ ၶဝ်ႈၸမ်ၵေႃႈ ၼမ်ႉလိုၵ်ႉၶိုၼ်ႈ။ ၸူၼ်ၸိူင်ႉဝႃႈ ႁိူၺ်း ၶဝ်ၸိူဝ်းၼႆႉ မီးၵႃႇထႃႇလီၼႆ။ မိူဝ်ႈႁဝ်းမႃးၶျွင်းတႄႉ ၵၢင်ဝၼ်းၼႆႉ မီးၼမ်ႉမွင်ၸိူဝ်းၼႆႉ။ ၵမ်းၼႆႉ ၽိူဝ်ႇမႃးၸူၼ်ၶဝ် ပဵၼ်ၼမ်ႉလၢႆလၢႆၼႆႉ ၶဝ်မီးၵႃႇထႃႇလီၼႆႉ။ ၵမ်းၼႆႉ ၸူၼ်ၵေႃႈ မိူဝ်းၶိုၼ်းၼႆႉ ၸူၼ် မိူဝ်ႈထႅင်ႈလၢႆဝၼ်းမႃး ၸူၼ်ၵေႃႈ မႃးထၢမ် ဢလူဝ်း သူၸဝ်ႈၼႆႉ မီးၵႃႇထႃႇလီဢိူဝ်ႈ။ ၵူၼ်းၸိူဝ်းသူၼႆႉ မီးၵႃႇထႃႇလီၼႆႉ မီးဢိူဝ်ႈ၊ ပေႃးႁဝ်းတေၼွၼ်း ႁဝ်းဝႆႈၽြႃးၼႃႇ ႁဝ်းမီးၵႃႇထႃႇလီဢိူဝ်ႈ ပိူၼ်ႈၵေႃႈဝႃႈၼႃႇ။ ႁဝ်းၶႂ်ႈလႆႈၵႃႇထႃႇသူၵူၺ်းဢိူဝ်ႈၼႃႇ။ ဝႆႈၽြႃးၸဝ်ႈဢိူဝ်ႈ ၶႂ်ႈလႆႈၵႃႇထႃႇလီၵေႃႈ ၼႆၼႃႇ ၼၢႆးၶၢဝ်ဝႃႈ။ ၵမ်းၼႆႉ ၸူၼ်ၸိူဝ်းၼၼ်ႉၵေႃႈ ၶႂ်ႈလႆႈၵႃႇထႃႇလီဢႃႈ ၸင်ႇႁဵတ်းတပႄးၼၢႆးၶၢဝ်။ ၼၢႆးၶၢဝ်ၵေႃႈ ဢမ်ႇသွၼ်ပၼ်ၶဝ်ၵေႃႈ ၼၢႆးၶၢဝ်ၶိုၼ်းမိူဝ်းသွၼ်တီႈမိူင်းၵိုင်ပုၼ်ႉၼႃႇ။ ၼၢႆးၶၢဝ်ၼႆႉ ၶိုၼ်းမိူဝ်းသွၼ်တီႈမိူင်းၵိုင် မိူဝ်းသွၼ်ပၼ်ၵူၼ်းဝၢၼ်ႈၵူၼ်းၼႃးတီႈမိူင်းၵိုင် ၵႃႇထႃႇလီ။ ၵမ်းၼႆႉ ဢၼ်ၸူၼ်ၸိူဝ်းၼၼ်ႉၵေႃႈ မိူဝ်းယူႇမိူင်းၵိုင်ႁေၵေႃႈ မိူဝ်းပဵၼ်ၵူၼ်းဝၢၼ်ႈၵူၼ်းၼႃး ဢဝ်မေးဢဝ်လုၵ်ႈဢဝ်လၢင်း မီးတင်းမိူင်းၵိုင်ပုၼ်ႉႁေၵေႃႈ မိူဝ်းႁဵတ်းၵူၼ်းလီႁေ ၸင်ႇဝႃႈ ၽႄတီႈမိူင်းၵိုင်မႃး ၵႃႇထႃႇလီ ၵႃႇထႃႇၼၢႆးၶၢဝ်ၼႃႇ။ ၵႃႇထႃႇၼၢႆးၶၢဝ် မိူဝ်ႈၵူႈပွၵ်ႈၼႆႉ တီႈမိူင်းၵိုင်ၼႆႉ ဢၢႆႈသၢမ်လဝ်ႇ ဢၢႆႈသၢမ်တၢင်းႁၢမ်းၼႆႉ မေႃၵႃႇထႃႇပုၵ်ႉၼႆႉ ပေႃးလွတ်ႈၵႃႇထႃႇလႄႈ လႅၼ်ႈၶဝ်ႈယုမ်ႉၵႂႃႇၼႆႉ ပိူၼ်ႈႁၼ်တူဝ်ၼႃႇ။ ၵႃႇထႃႇၵတ်ႉၶဝ်ၼႆႉ ၵႃႇထႃႇလီ ပေႃးၽႂ်ၶႂ်ႈၵႂႃႇလွတ်ႈၵေႃႈ တႅမ်ႈဢဝ်မၢႆဢဝ်ႁေ ၵႂႃႇၵျၢၵ်ႈဢႃႈ 1 ဝၼ်းၸဵတ်းပႅၼ်ႇ ၸဵတ်းပႅၼ်ႇၼႃႇ။ လွတ်ႈၵူႈဝၼ်းဢႃႈ ၵၢင်ၼႂ်ၵၢင်ၶမ်ႈ လွတ်ႈတိၵ်းတိၵ်း ၵႃႇထႃႇလီ။ ၽႂ်လႂ်ၵေႃႈ ၸႂ်ႉၵေႃႈလီဢႃႈ ပေႃးလႅၼ်ႈၶဝ်ႈတိူဝ်ႉႁူမ်ႈတူၼ်ႈမႆႉၵေႃႈ ဢမ်ႇႁၼ်တူဝ်ၼႃႇ တူဝ်ႁၢႆၼႃႇ။ ၵမ်းၼႆႉၼႃႇ မိူဝ်ႈၵႆႈလွတ်ႈၸဵတ်းၵမ်းဢႃႈ ၵႃႇထႃႇၼၢႆးၶၢဝ်ၼႆႉ ၸဵတ်းၵမ်း။ ၵမ်းၼႆႉ မႃးလွတ်ႈၵႃႇထႃႇၸဝ်ႈသီႇဝလီႇ ၸဵတ်းၵမ်းၼေႃႈ။ ၵႃႇထႃႇၸဝ်ႈသီႇဝလီႇ ၸဵတ်းၵမ်း။ ၵႃႇထႃႇၸဝ်ႈသီႇဝလီႇၼႆႉ လၢပ်ႈလီ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢုင်ႇတူၼ်ၶူးလူင်ၸဝ်ႈသီႇဝလီႇ ၵူႈမိူဝ်ႈယီႇဝိတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ၊ ထပ်ႈထႃႈမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇၸၢင်ႉၼီႈလႃႈ။ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငိူၺ်းသွင်ႇ ဢွင်ႇပေႉယၢၼ်တၢင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပေႉပိူၼ်ႈပႃႈတႂ်ႈ ၸႂ်ပိူၼ်ႈၵူႈတီႈ ဢေႇႁေႇဢေႇ သိင်ႇၼႄမမ ၵျႃႉသႃႇၵျႃႉဢွင်ႇသႃႇဢွင်ႇ။ ဢုင်ႇတူၼ်ၶူးလူင်ၸဝ်ႈသီႇဝလီႇ ၵူႈမိူဝ်ႈယီႇဝိတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ၊ ထပ်ႈထႃႈမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇၸၢင်ႉၼီႈလႃႈ။ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငိူၺ်းသွင်ႇ ဢွင်ႇပေႉယၢၼ်တၢင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပေႉပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေႇႁေႇဢေႇ သိင်ႇၼႄမမ ၵျႃႉသႃႇၵျႃႉဢွင်ႇသႃႇဢွင်ႇ။ ဢုင်ႇတူၼ်ၶူးလူင်ၸဝ်ႈသီႇဝလီႇ ၵူႈမိူဝ်ႈယီႇဝိတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ၊ ထပ်ႈထႃႈမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇၸၢင်ႉၼီႈလႃႈ။ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငိူၺ်းသွင်ႇ ဢွင်ႇပေႉယၢၼ်တၢင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပေႉပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေႇႁေႇ သိင်ႇၼႄမ ၵျႃႉသႃႇၵျႃႉဢွင်ႇသႃႇဢွင်ႇ။ ဢုင်ႇတူၼ်ၶူးလူင်ၸဝ်ႈသီႇဝလီႇ ၵူႈမိူဝ်ႈယီႇဝိတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇ ၵူႈမိူဝ်းတၢင်းႁွင်ႇ ပိူၼ်ႈၸူမ်းၵၢပ်ႈ၊ ထပ်ႈထႃႈမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇၸၢင်ႉၼီႈလႃႈ။ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငိူၺ်းသွင်ႇ ဢွင်ႇပေႉယၢၼ်တၢင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပေႉပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေႇႁေႇဢေႇ သိင်ႇၼႄမ ၵျႃႉသႃႇၵျႃႉဢွင်ႇသႃႇဢွင်ႇ။ ဢုင်ႇတူၼ်ၶူးလူင်ၸဝ်ႈပဵၼ်ၸဝ်ႈသီႇဝလီႇ ၵူႈမိူဝ်ႈယီႇဝိတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽႃႈလိူင်သွင်ႇ ၵူႈမိူဝ်းတၢင်းႁွင်ႇ ပိူၼ်ႈၸူမ်းၵၢပ်ႈ၊ ထပ်ႈထႃႈမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇၸၢင်ႉၼီႈလႃႈ။ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငိူၺ်းသွင်ႇ ဢွင်ႇပေႉယၢၼ်တၢင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပေႉပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေႇႁေႇဢေႇ သိင်ႇၼႄမမ ၵျႃႉသႃႇၵျႃႉဢွင်ႇသႃႇဢွင်ႇ။ ဢုင်ႇတူၼ်ၶူးလူင်ပဵၼ်ၸဝ်ႈ ၸဝ်ႈပဵၼ်ၸဝ်ႈသီႇဝလီႇ ၵူႈမိူဝ်ႈယီႇဝိတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽႃႈလိူင်သွင်ႇ ၵူႈမိူဝ်းတၢင်းႁွင်ႇ ပိူၼ်ႈၸူမ်းၵၢပ်ႈ၊ ထပ်ႈထႃႈမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇၸၢင်ႉၼီႈလႃႈ။ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငိူၺ်းသွင်ႇ ဢွင်ႇပေႉယၢၼ်တၢင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပေႉပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေႇႁေႇဢေႇ သိင်ႇၼႄမမ ၵျႃႉသႃႇၵျႃႉဢွင်ႇသႃႇဢွင်ႇ။ ဢူင်ႇတူၼ်ၶူးလူင်ၸဝ်ႈပဵၼ်ၸဝ်ႈ သီႇဝလီႇ ၵူႈမိူဝ်ႈ ယီႇဝီႇတႃႇဝႃႇ ၵူႈၵႂႃႇပႃးတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽလိူင်သွင်ႇ ၵူႈမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ ထပ်ႉထပ်ႉမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇသႅင်ၼီႇလႃႇ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်ႇတင်းလၢႆ သၢႆၵၢမ်ႇႁူင်တူဝ်ၽႃႉ ၵျႃႉပေႉပိူၼ်ႈပႃးတႂ်ႈ ၸႂ်လႆႈပိူၼ်ႈၵူႈတီႈ ဢေးႁိ ဢေးႁိ သဵင်ၼႄမမ ၵျႃႉသႃႇၵျႃႉဢွင်ႇသႃႇဢွင်ႇ။ ၼႆႉၸဵတ်းၵမ်းၼႃႇ ၵႃႇထႃႇၸဝ်ႈသီႇဝလီႇ ဢၼ်ၼႆႉလၢပ်ႈလီ။ ပီႈၼွင်ႉမႃးတႆႈတဵၼ်းတႆႈဢၢင်ႈၵေႃႈ ႁဝ်းတႆႈပၼ်ၼႃႇ သူးတွင်းဢဝ်ၼႃႇ ၼႆႉ တႆႈပၼ်ဢဝ်ၶႃႈ တဵၼ်းပီႈၼွင်ႉဢမျႃး။ ၵမ်းၼႆႉဢဝ်ၵႃႇထႃႇႁွင်ႉငိုၼ်းၼႃႇ ၵႃႇထႃႇႁွင်ႉငိုၼ်း ၵႃႇထႃႇႁွင်ႉငိုၼ်းၵမ်းၼႆႉ။ ဢုင်ႇ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢုင်ႇ ပုတ်ႉထေႃး ၼေႃး၊ ဢုင်ႇ ထမ်ႇမေႃး ၼေႃး၊ ဢုင်ႇ သင်ႇၶေႃး ၼေႃး၊ ဢုင်ႇ တေႇဝႃႇ ၼေႃး၊ ၼေႃး သြႃႇ ၼေႃး၊ ဢုင်ႇ ၼေႃး သြႃႇ ၼေႃး ၼေႃး။ ၵဝ်ၶုၼ်ၼေႃး ငိုၼ်းၼေႃးၶမ်း ႁႂ်ႈပေႃးလႆႈ ၼေႃး ရတၼႃႇသႅင်တႆႈႁူင်ႁၢင်ႈ ၼေႃး မဵတ်ႉတႃႇတလုမ်ႈၾႃႉ ပၢၵ်ႇၸိုဝ်ႈၼိုင်ႈယၢင်းပၢႆ ၼေႃး တၢင်းၸူမ်းတၢင်းပႅင်း သိုပ်ႇပဵၼ်သၢႆယႃႇဝတ်ႉ တူၼ်ၶူးၽယႃး ၼင်ႈၸွမ်ၾႃႉ ႁၢင်ႈၶွၼ်ႇၶႃႉၽီလၢႆ ၼၢတ်ႈမိုၼ်ႇလၢၼ်ႉတေႇဝႃႇလၢႆပႃး ၶိင်းၵဝ်ပဵၼ်ၶုၼ်ၸွင်ႇပၺ်ႇၺႃႇပိူင်ပိူၼ်ႈ တွင်းႁွမ်တူၼ်ဢိၼ်းၽူႈၽႃႇသိူဝ်ႇ 30,000 လၢၼ်ႉႁွမ်ႁိူဝ်ႇၸူမ်းၼွၼ်း ယၢၼ်ႇသူႇၵႃႈတၢင်းလၢႆ ၸဝ်ႈဝၼ်းသၢႆႁၵ်ႉၼႅၼ်ႈ ၽေးမဵဝ်းၶိူင်ႈၽယႃႇ ၶဝ်လၵ်ႉၶၵ်ႉၼင်ႇလုၵ်ႈပုၵ်ႉတႃႇ ၸူမ်းပႅင်းႁိုင် သူးလပ်းယတၼႃႇငိုၼ်းၶမ်း ၵမ်ႈၼမ်ၼႂ်းသဝ်တွၼ်ႈ ၵႂၢမ်းၶမ်းၽြႃးၸဝ်ႈႁေႃးပၼ်ၶေႃႈၵႃႇထႃႇ ဢူင်း ဢေးႁိ မဵတ်ႉတႃႇ ဢေးႁိ မဵတ်ႉတႃႇ ဢေးႁိ မင်ႇၵလႃႇလီတွၼ်း ၽႂ်ယင်းယႃႉ ၽႂ်ယင်းၽႅၵ်ႇၵဝ်ႁႂ်ႈမၼ်းတၢႆ ပိူဝ်ႈၵဝ်မီးတင်း 33 ၶူမ်းမၢၵ်ႈလႅဝ်ၽၢႆသွင်လိူမ်ႈ ၽႂ်ယင်းၸင်းၵဝ်ႁႂ်ႈမၼ်းၶွႆႈ ပိူဝ်ႈၵဝ်မီးတင်းဝၢၼ်ႁၢင်ႈဢိၵ်ႇဝၢၼ်ယွႆႈၼဵပ်ႉသႂ်ႇၽိုၼ်ၶူး ဢီႇဢွၼ်ႇၼွႆႉလႄႈမုင်ႈၵေႃႈၶႂ်ႈၸဵဝ်းယႂ်ႇပဵၼ်သၢဝ် ပိူဝ်ႈၶဝ်ပႅင်းၸူမ်းၸဝ်ႈၽႄၶဝ်ပိူင်ၸေႈ မီးပႅင်းၵူၼ်းလၢႆၶႂ်ႈၶိုၼ်းသၢဝ်ႁၢင်ႈၼုမ်ႇ ပိူဝ်ႈၶဝ်ႁၵ်ႉၼႅၼ်ႈလၢၼ်ႉဢွၵ်ႇဝူင်ႉယွတ်ႈၸဝ်ႈတွင်းတုမ်ၸွမ်ဢိၼ်း 44 ပၢၵ်ႇၶူဝ်မွၵ်ႇယႃႈတိုၼ်းသၢင် ဢဝ်မႃးပၵ်းတိုဝ်းဝႆႉတၼ်းၵၢင်ဝၢင်းၵဝ်ႈ 33 ႁူဝ်လူႇဝၼ်းသႃႇ ဢဝ်မႃးသုင်းသွင်ႇဝႆႉၵႃႈၼႃႈၵူၼ်းၸူမ်း ၼင်ႇၼႆပိယႃႇလွင်ႈတၢင်းၸူမ်း သဵင်ႈၶၢၼ်ၽၢႆႇႁူဝ်လူမ်းၶႆႈမုင်ႈ ဢိၼ်းၽူမ်ၽႃႉၸွမ်မိူင်းပူင်ၽႃႉ ႁၢင်ႈၵဝ်ၸဝ်ႈတေႃႇႁတ်းမိူင်းၸိုင်ႈလုင်းၽႃႉၼင်ႇဝႃႈၸဵမ်သိုၼ်း ဢူင်း ဢေးႁိ ပိယဝႃႇယႃႇ ပိယဝႃႇယေႇ သႂႃႇႁႃႇ သႂႃႇႁူင်ႁူင် သႃႇထု သႃႇထု သႃႇထု။ ဢူင်း ပုတ်ႉထမဵတ်ႉတႃႇ ထမ်ႇမမဵတ်ႉတႃႇ သင်ႇၶမဵတ်ႉတႃႇ ပုတ်ႉထၵရုၼႃႇ ထမ်ႇမၵရုၼႃႇ သင်ႇၶၵရုၼႃႇ တရတပမဵတ်ႉတႃႇ တရတပၵရုၼႃႇ လူမိင်ႇမဵတ်ႉတႃႇ လူမိင်ႇၵရုၼႃႇ ၼမိင်ႇမဵတ်ႉတႃႇ ၼမိင်ႇၵရုၼႃႇ သုၽၸိရၸ ယႃႇဝႃႇၸႃႇ ဢူင်း တုတ်ႉထေႇႁိ မမ တုတ်ႉထေႇႁိ ပိႁိ မမ ပိ ဢူင်း ၸိၼေႇ မမ ၸိၼေႇ ဢူင်း တေႇဝရႃႇၸႃႇ သပ်ႉပ ဢိတ်ႉထိ ပုရိသ ၸိတံ ပိယ မမ ဢူင်း ပုတ်ႉထၸိၼေႇ ထမ်ႇမၸိၼေႇ သင်ႇၶၸိၼေႇ ပိတ်ႉၸၵပုတ်ႉထၸိၼေႇ ဢိၼ်ႇတရိယၸိၼေႇ ၸၵ်ႉၵဝတိ မၼ်ႇတမိင်ႇၸိၼေႇ တေႇဝၸိၼေႇ တႃႇၸၸိၼေႇ ပုရိသၸိၼေႇ ဢိတ်ႉထိၸိၼေႇ ဝိၸ်ႉၸၼၸိၼေႇ သပ်ႉပထႃႇတုၸိၼေႇ လႃႇၽေႃး လႃႇၽံ ပိယ မမ ဢူင်း ၼယၼ်ႇတိၸ မႁႃႇဝိရႃႇ ၸတမေႇၼ တထႃႇၵတႃႇ ထမ်ႇမေႇၼ ၼိယမႃႇၼႃႇၼံ ၵဝ်ႇၸုယႃႇ ဝိၸႃႇၼတံ ဢူင်း ၼယၼ်ႇတိၸ မႁႃႇဝိရႃႇ ၸတမေႇၼ တထႃႇၵတႃႇ ထမ်ႇမေႇၼ ၼိယမႃႇၼႃႇၼံ ၵဝ်ႇၸုယႃႇ ဝိၸႃႇၼတံ ဢူင်း ၼယၼ်ႇတိၸ မႁႃႇဝိရႃႇ ၸတမေႇၼ တထႃႇၵတႃႇ ထမ်ႇမေႇၼ ၼိယမႃႇၼႃႇၼံ ၵဝ်ႇၸုယႃႇ ဝိၸႃႇၼတံ ဢူင်း ၸယၸၵ်ႉၵေႃး ၸယၼ်ႇတယေႃး ၸယတပ္ပေႇ ၸယၸၼေႇ ၸယပိသိ ၸယေႇၸိၼံ ၸယၼ်ႇတိတု ၸယေႇတရေႃး ဢူင်း ၸယၸၵ်ႉၵေႃး ၸယၼ်ႇတယေႃး ၸယတပ္ပေႇ ၸယၸၼေႇ ၸယပိသိ ၸယေႇၸိၼံ ၸယၼ်ႇတိတု ၸယေႇတရေႃး ဢူင်း ၸယၸၵ်ႉၵေႃး ၸယၼ်ႇတယေႃး ၸယတပ္ပေႇ ၸယၸၼေႇ ၸယပိသိ ၸယေႇၸိၼံ ၸယၼ်ႇတိတု ၸယေႇတရေႃး ဢူင်း ၸယၸၵ်ႉၵေႃး ၸယၼ်ႇတယေႃး ၸယတပ္ပေႇ ၸယၸၼေႇ ၸယပိသိ ၸယေႇၸိၼံ ၸယၼ်ႇတိတု ၸယေႇတရေႃး သႃႇထု သႃႇထု သႃႇထု။ ၵမ်းၼႆႉ ၽႄမဵတ်ႉတႃႇၶႃႈ။ ၵႂၢမ်းသူင်ႇမဵတ်ႉတႃႇၶႃႈ။ ဢႁံ ဢဝေႇရေႃး ႁေႃးမိ၊ ဢပျႃႇပၸ်ႉၸေႃး ႁေႃးမိ၊ ဢၼိၵ်ႉၶေႃး ႁေႃးမိ၊ သုၶီ ဢတ်ႉတၼံ ပရိႁရမိ၊ တုၵ်ႉၶမုၺ်ႉယမိ၊ ဢတႃႇတသမ္ပတိတော မႃႇဝိၵျႃႇသမိ ၵႃႇမသၵေႃး။ Mama mātāpitu ācariyañātimittasamūhā upāsakā upāsikāyo. Mama mātāpitu ācariyañātimittasamūhā upāsakā upāsikāyo amhākaṃ catupaccayadāyakā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu. Yathāyathā sampātito mavigesa anukammassakā imasmiṃ ārāme sabrahmacārino averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu. Yathāyathā sampātito mavigesa anukammassakā mama kāye atthakkadevatā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu. Yathāyathā sampātito mavigesa anukammassakā sīmattha devatā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu. Yathāyathā sampātito mavigesa anukammassakā amhākaṃ gocaragāme manussā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu. Yathāyathā sampātito mavigesa anukammassakā bhummattha devatā yukkattha devatā ākāsattha devatā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu. Yathāyathā sampātito mavigesa anukammassakā sabbe sattā sabbe pāṇā sabbe bhūtā sabbe puggalā sabbe attabhāvapariyāpannā sabba itthiyo sabbe purisā sabbe ariyā sabbe anariyā sabbe devā sabbe manussā sabbe vinipātikā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu. Yathāyathā sampātito mavigesa anukammassakā puratthimāya disāya pacchimāya disāya uttarāya disāya dakkhiṇāya disāya puratthimāya anudisāya pacchimāya anudisāya uttarāya anudisāya dakkhiṇāya anudisāya heṭṭhimāya disāya uparimāya disāya sabbe sattā sabbe pāṇā sabbe bhūtā sabbe puggalā sabbe attabhāvapariyāpannā sabba itthiyo sabbe purisā sabbe ariyā sabbe anariyā sabbe devā sabbe manussā sabbe vinipātikā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu. Yathāyathā sampātito mavigesa anukammassakā uddhaṃ yāva bhagavāta adho yāva vijito samantā cakkavāḷesu ye sattā paṭhavī ca āpyāpecca nirvarā ca niddukkhā canupaddavā. Uddhaṃ yāva bhagavāta adho yāva vijito samantā cakkavāḷesu ye sattā udake ca āpyāpecca nirvarā ca niddukkhā canupaddavā. Uddhaṃ yāva bhagavāta adho yāva vijito samantā cakkavāḷesu ye sattā ākāse ca āpyāpecca nirvarā ca niddukkhā canupaddavā. Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Puttakāmo labhe puttaṃ, dhanakāmo labhe dhanaṃ, atthi kāye kāyañāṇaṃ devānaṃ piyataṃ sutvā. Itipi so bhagavā yamarājāno dvesuvaṇṇo maraṇaṃ sukhaṃ arahaṃ sugato namo buddhāya, namo buddhāya, namo buddhāya. Jayāsanāgatā buddhā jetvā māraṃ senaṃ catusaccāsabhaṃ rasaṃ ye piviṃsu narāsabhā. Taṇhaṅkarādayo buddhā aṭṭhavīsati nāyakā sabbe patiṭṭhitā mayhaṃ matthake te munissarā. Sīse patiṭṭhito mayhaṃ buddho dhammo dvilocane saṅgho patiṭṭhito mayhaṃ ure sabbaguṇākaro. Hadaye me anuruddho sārīputto ca dakkhiṇe koṇḍañño piṭṭhibhāgasmiṃ moggallāno ca vāmake. Dakkhiṇe savane mayhaṃ āsuṃ ānandarāhulo kassapo ca mahānāmo ubhāsuṃ vāmasotake. Kesanto piṭṭhibhāgasmiṃ suriyo va pabhaṅkaro nisinno sirisampanno sobhito munipuṅgavo. Kumāro kassapo thero mahesī cittaṃvaḍḍhako so mayhaṃ vadane niccaṃ patiṭṭhāsi guṇākaro. Puṇṇo aṅgulimālo ca upālī nandasīvalī thero pañca ime jātā nalāṭe tilakā mama. Sesāsīti mahātherā vijitā jinasāvakā, etesīti mahātherā jitavanto jinorasā, jalantā sīlatejena aṅgamaṅgesu saṇṭhitā. Ratanaṃ purato āsi dakkhiṇe mettasuttakaṃ, dhajaggaṃ pacchato āsi vāme aṅgulimālakaṃ. Khandhamoraparittañca āṭānāṭiyasuttakaṃ, ākāse chadanaṃ āsi sesā pākārasaṇṭhitā. Jinānānāvarasaṃyuttā sattappākāralaṅkatā, vātapittādisañjātā bāhirajjhattupaddavā. Asesā vinayaṃ yantu anantajinatejasā, vasato me sakiccena sadā sambuddhapañjare. Jinapañjaramajjhamhi viharantaṃ mahītale, sadā pālentu maṃ sabbe te mahāpurisāsabhā. Iccevamanto sugutto surakkho, jinānubhāvena jitupaddavo, dhammānubhāvena jitārisaṅgho, saṅghānubhāvena jitantarāyo, saddhammānubhāvapālito carāmi jinapañjareti. Sādhu, sādhu, sādhu. ၼႆႉပဵၼ်ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈဢေႃႈ။ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ။ ပေႃးၽႂ်မေႃႁေႃးၵေႃႈႁေႃး ႁေႃးၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း တေလႆႈမီးငိုၼ်းမီးၶမ်းၼမ်ၼမ်။ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉမီး ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈ တေသူင်ႇပၢႆသၼီးပၼ်ၼေႃႈ။ မိူင်းဢၼ်ပိူၼ်ႈမၢၵ်ႈမီး ပဵၼ်မႁႃႇဢမ်းၼၢတ်ႈ ပၢႆးမၢၵ်ႈမီးၼႆႉ ပိူၼ်ႈဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ။ ႁဝ်းၶႃႈလႆႈလဵပ်ႈႁဵၼ်း လႆႈႁူႉ လႆႈႁဵၼ်း လႆႈသွၼ်မႃး ဢၼ်ဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ၼႂ်းမိူင်းၵမ်ႇၽႃႇၼႆႉ မီးလၢႆမိူင်း။ မိူင်းၵျႃႇပၢၼ်ႇၼႆႉၵေႃႈမီးၼႃႇ၊ မိူင်းၵျႃႇပၢၼ်ႇၵေႃႈ ပိူၼ်ႈဝႆႈၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ဝႆႈတႄႉဝႆႈဝႃႈ။ မိူင်းထႆးၼႆႉၵေႃႈ ပိူၼ်ႈႁဵတ်းဝႆႉတီႈဝႆႈၶႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ပိူၼ်ႈမီးၼႃႇ ၼမ်ၵျႃႉ။ မိူင်းၶႄႇၼႆႉၵေႃႈမီးၶႃႈ။ မိူင်းၶႄႇၵေႃႈ ပိူၼ်ႈႁဵတ်းဝႆႉတီႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈၼႃႇ။ မိူင်းၼေႇပၢၼ်ႇၼႆႉၵေႃႈ လႆႈငိၼ်းၶၢဝ်ႇဝႃႈ ပိူၼ်ႈႁဵတ်းဝႆႉ ဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ။ မီးၵႃႇထႃႇဝႆႈ ႁဝ်းၶႃႈလႆႈမႃး ႁဝ်းၶႃႈႁဵတ်းပဵၼ်လိၵ်ႈတႆးႁဝ်းၶႃႈယဝ်ႉၼေႃႈ။ မိူင်းတႆးႁဝ်းၼႆႉ ပႆႇမီးၼႃႇ ပႆႇမီးၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပႆႇလႆႈမီးတီႈဝႆႈ ပႆႇလႆႈမီးႁၢင်ႈမၼ်း ပႆႇလႆႈမီးၵႃႇထႃႇၼႆႉ သင်ၽူႈလႂ်ၶႂ်ႈလႆႈၶႂ်ႈမီးၼႆၵေႃႈ ဢဝ်မႃးဢဝ်မိူဝ်းဝႆႈၼႃႇ။ ႁၢင်ႈၸဝ်ႈၵဝ်ႇမိူဝ်းပၼ်ႈဢဝ် ဢဝ်လိၼ်ၼဵဝ်ပၼ်ႈဢဝ်ၵူၺ်းၼႃႇ။ ပေႃးဢဝ်လိၼ်ၼဵဝ်ပၼ်ႈဢဝ်ၵေႃႈ ၶိုၼ်းဢဝ်မေႃယႃၶဝ်တႅၵ်ႇပၢင်းဢဝ်။ ႁဝ်းဝႃႈ ၽိတ်းပၢင်းၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းႁဝ်း မႃးယူႇမႃးသဝ်းၼႂ်းမိူင်းတႆးႁဝ်း မႃးၸွႆႈၵူၼ်းမိူင်းတႆးႁဝ်း ႁႂ်ႈၵူၼ်းမိူင်းတႆးႁဝ်းပဵၼ်မႁႃႇဢမ်းၼၢတ်ႈ သထေးလူင်ၼႆႉ။ ဢၼ်ၼႆႉၼႆႉ မိူင်းၵျႃႇပၢၼ်ႇၼႆႉ ပေႃးပဵၼ်ၼၵ်ႉထွင်ႈထဵဝ်ႈ ပေႃးပဵၼ်ၵူၼ်းၵႃႇလႄႇမိူင်းၵျႃႇပၢၼ်ႇၼႆႉ ပိူၼ်ႈလႆႈၵႂႃႇဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းတႃႇသေႇၶႃႈ။ ပေႃးဝႃႈၵႃႇလႄႇမိူင်းၵျႃႇပၢၼ်ႇဝႃႈ ၶီႇၶိူင်ႈမိၼ်ၵႂႃႇၼၼ်ႉ ဢၼ်ပိူၼ်ႈႁပ်ႉလႄႇၼၼ်ႉ လႆႈႁူႉၵူႈၵေႃႉၶႃႈၼႆႉ လွင်ႈၼႆႉပဵၼ်ဢၼ်တႄႉၶႃႈ။ ယဝ်ႉၵေႃႈ မိူင်းၶႄႇၼႆႉၵေႃႈ ပေႃးၵႃႇလႄႇမိူင်းၶႄႇ ပေႃးပဵၼ်ၼၵ်ႉထွင်ႈထဵဝ်ႈ ၵူၼ်းလႄႇဝၢၼ်ႈလႄႇမိူင်းၼႆႉ ပိူၼ်ႈပႃးၵႂႃႇဝႆႈတီႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ။ ပိူၼ်ႈလၢတ်ႈၵႂၢမ်းၶႄႇၼႆႉ ပိူၼ်ႈဝႃႈ ပေႃးသူၶႂ်ႈပဵၼ်သထေးၼႆ ဝႆႈၸဝ်ႈပႃးၼႆႉၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼၼ်ႉၼႃႇ။ မိူင်းထႆးၼႆႉၵေႃႈ ပိူၼ်ႈမီးဝႆႉၶႃႈ။ မိူင်းထႆးၵေႃႈမီးၶႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ။ ဢၼ်ၼႆႉ မုၼ်ၸဝ်ႈလူင်ၶဝ်ႁဵတ်းၶႃႈ။ ၸုမ်းမုၼ်ၸဝ်ႈလူင်သင်ႇၶႃႇ ပိူၼ်ႈႁွင်ႉ သင်ႇၶႃႇမႁႃႇၼႃႇယၵလူင်ၶဝ်ၸဝ်ႈၼၼ်ႉၼႃႇ ဢၼ်ဢွၼ်ႁူဝ်ၼမ်းၼႃႈႁဵတ်းမိူင်းထႆးတႄႉ ၸဝ်ႈသြႃႇလူင် ၸုမ်းသင်ႇၶႃႇတင်းသဵင်ႈ ပိူၼ်ႈဢွၼ်ႁဵတ်းဝႆႉ မိူင်းထႆးတႄႉ ပိူၼ်ႈမီးဢေႃႈၶႃႈ။ ၵမ်းၼႆႉ လွင်ႈမႁႃႇဢမ်းၼၢတ်ႈပၢႆးမၢၵ်ႈမီးၼႆႉ ၵူၼ်း ဢၼ်ပိူၼ်ႈဝႃႈ မိူင်းတူႇပၢႆးၼႆႉ ပဵၼ်မိူင်းသထေး ဝႃႈ မိူင်းတူႇပၢႆးၼႆႉၼႃႇ၊ မိူင်းတူႇပၢႆးၼႆႉ မိူင်းသထေးလူင် ၼႂ်းၵမ်ႇၽႃႇၼႆႉ ၼမ်ႉမၼ်းဢွၵ်ႇၼမ်ၼိူဝ်ပိူၼ်ႈၼႆဝႃႈ။ ၵေႃႈၼႆ ၵူၼ်းၼႆႉ ၵႂႃႇယူႇတီႈမိူင်းတူႇပၢႆးၼႆႉ ၶၢဝ်းတၢင်း 4 ပီဝႃႈ ၵႂႃႇႁႃငိုၼ်းၼႆႉ။ ၵမ်းၼႆႉ ၶိုၼ်းမႃးယူႇၶိုၼ်းမိူင်းထႆးၼႆႉ 4 ပီၼႃႇ။ မၼ်းၸဝ်ႈလၢတ်ႈဝႃႈ မၼ်းၸဝ်ႈပဵၼ်သထေးလူင် ၸဝ်ႈလၢတ်ႈဝႃႈ မိူင်းသထေးၼႆႉ မၼ်းဢမ်ႇၸႂ်ႈမိူင်းတူႇပၢႆးၼႆႉ၊ မိူင်းသထေးၼႆႉ ပဵၼ်မိူင်းထႆးၼႆႉ။ မိူင်းထႆးၼႆႉ သထေးၼမ်လိူဝ်ပိူၼ်ႈ။ မိူင်းထႆးၼႆႉ ပဵၼ်မိူင်းသထေးလူင်ဢေႃႈ ၼႂ်းၵမ်ႇၽႃႇၼႆႉ။ မိူင်းထႆးၼႆႉ သထေးၼမ်လိူဝ်ပိူၼ်ႈဢေႃႈ။ ပေႃးသူႁႃငိုၼ်းၼႆႉ မႃးႁႃမိူင်းထႆးၼႆႉ လႆႈၼမ်လိူဝ်ပိူၼ်ႈဢေႃႈ ဝႃႈၸိူင်ႉၼၼ်ၼႃႇ။ ပိူၼ်ႈဝႆႈၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၵေႃႈ လူဝ်ႇၶတ်းၸႂ်ဝႆႈၼႃႇ။ ပီႈၼွင်ႉတႆးႁဝ်း ဢၼ်မိူဝ်ႈလဵဝ်ၼႆႉ လိၵ်ႈတႆးႁဝ်းၶႃႈၵေႃႈမီးယဝ်ႉၼႃႇ။ ပေႃးၽႂ်ၶႂ်ႈႁေႃးၶႂ်ႈဢၢၼ်ႇၼႆၵေႃႈ မႃးဢဝ်ၵႂႃႇႁေႃးၵႂႃႇဢၢၼ်ႇ။ ပေႃးမေႃႁေႃးၵေႃႈႁေႃး 1 ဝၼ်းၼႆႉ 10 ပႅၼ်ႇ 10 ပႅၼ်ႇၼႃႇ ၼႂ်းဢၵျူဝ်းႁႂ်ႈႁေႃးဝၼ်း 10 ပႅၼ်ႇ။ ပေႃးဝႃႈ ဢမ်ႇဝႃႈလႆႈ 10 ပႅၼ်ႇၼမ်ၼႃႇ လုင်းသြႃႇၼႆၵေႃႈ ဝႃႈသၢမ်ပႅၼ်ႇၵေႃႈလႆႈၼႃႇ၊ ဝႃႈသၢမ်ပႅၼ်ႇၵေႃႈလႆႈ၊ ဝႃႈၸဵတ်းပႅၼ်ႇၵေႃႈလႆႈ။ ၵႃႇထႃႇဝႆႈၸဝ်ႈပႃႈငိုၼ်းၸဝ်ႈပႃႈၶမ်းၼႃႇ ၵႂၢမ်းဝႆႈၸဝ်ႈပႃႈငိုၼ်းၸဝ်ႈပႃႈၶမ်း။ ၸဝ်ႈပႃႈငိုၼ်းၸဝ်ႈပႃႈၶမ်းၼႆႉ မၼ်းတၢႆပွၵ်ႈၶႃႈ မၼ်းတၢႆပွၵ်ႈ။ ၶုၼ်သၢင်ၼႆႉ ဢသၢၵ်ႈၶုၼ်သၢင်ၼႆႉ ယူႇ 400,000 ပီဝႃႈ။ သိုဝ်ႈႁိုင်ၵႄႈ ၶုၼ်သၢင်ၼႆႉ ယူႇ 400,000။ ၵမ်းၼႆႉ ၶဝ်ပဵၼ်တႆးၵေႃႉၵၼ် ၶဝ်ၵႂႃႇၼင်ႈတြႃးဝႃႈ မိူဝ်ႈၵႂႃႇၼင်ႈတြႃးၵူႈပွၵ်ႈၼႆႉဝႃႈ ၶႃႈတေၶၢမ်ႇ ၶႃႈတေဢမ်ႇတၢႆပွၵ်ႈ ၶႃႈတေယွၼ်းပဵၼ်ၸဝ်ႈဢမ်ႇထဝ်ႈဢမ်ႇတၢႆၵႄႈၼႃႇ။ မၼ်းၵေႃႈၼင်ႈတြႃး ၼင်ႈတြႃး ၶုၼ်သၢင် ၶုၼ်သိၵျႃး ၸင်ႇဝႃႈ ပေႃးဢမ်ႇထဝ်ႈဢမ်ႇတၢႆႁႂ်ႈပွၵ်ႈၼႆ တေလႆႈပႂ်ႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႃႇ ပႂ်ႉငိုၼ်းပႂ်ႉၶမ်း ပႂ်ႉသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၸွမ်း ၼႃႇ။ မၼ်းၵေႃႈဝႃႈ ဢိူဝ်ႈ တေပႂ်ႉ တေဢမ်ႇထဝ်ႈဢမ်ႇတၢႆပွၵ်ႈ ၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ဢမ်ႇထဝ်ႈဢမ်ႇတၢႆႁႂ်ႈပွၵ်ႈ။ ၵိၼ်ၵေႃႈ မၼ်းၸဝ်ႈဢမ်ႇၵိၼ်သင် ၼင်ႈတြႃးႁႂ်ႈသုတ်းလူမ်းႁေ ၼင်ႈတြႃးႁႂ်ႈသုတ်းလူမ်းႁေ ၼင်ႈတြႃးႁႂ်ႈသုတ်းလူမ်းၼၼ်ႉၼႃႇ မၼ်းၵိၼ်လူမ်းၵႂႃႇၼႃႇ ၼမ်ႉၵေႃႈဢမ်ႇၵိၼ် ၶဝ်ႈၵေႃႈဢမ်ႇၵိၼ် မၢၵ်ႇမႆႉၵေႃႈဢမ်ႇၵိၼ် သုတ်းလူမ်းႁႂ်ႈယူႇႁႂ်ႈၼၼ်ႉၵႄႈ သုတ်းလူမ်းႁႂ်ႈယူႇႁႂ်ႈၼၼ်ႉၵႄႈ ၼင်ႈသုတ်းလူမ်းဢႃႈ။ ၼႂ်းပိုၼ်းၼႆႉ ၼႂ်းပိုၼ်းတႄႉတႄႉၼႆႉ ပေႃးၽႂ်ၶႂ်ႈထွမ်ႇ ဢၼ်ပဵၼ်ပိုၼ်းၼႆႉၵေႃႈမီး ၵေႃႈၼႃႇ ပိုၼ်းၼႆႉပဵၼ်လိၵ်ႈထႆး ပဵၼ်ၵႂၢမ်းထႆး ဢၼ်ႁေႃးဝႆႉၵေႃႈမီး ဢၼ်ႁေႃးဝႆႉပဵၼ်ၵႂၢမ်းထႆးၵေႃႈမီး ဢႃႇၸၢၼ်ႇယွတ်ႈႁေႃးဝႆႉၼႃႇ ပေႃးၽႂ်ၶႂ်ႈၶဝ်ႈၵႂႃႇတူၺ်းၵေႃႈ ၶဝ်ႈၵႂႃႇတႅမ်ႈလိၵ်ႈထႆး ၶဝ်ႈၵႂႃႇၼႂ်းယူႇထုပ်ႉဝႃႈ ဢႃႇၸၢၼ်ႇယွတ်ႈၼႃႇ ဢၼ်လွင်ႈၽီပႂ်ႉငိုၼ်းပႂ်ႉၶမ်းၼႆႉၼႃႇ မၼ်းတၢႆပွၵ်ႈ ဢၼ်ဝႃႈၼၼ်ႉ ဢမ်ႇထဝ်ႈဢမ်ႇတၢႆပွၵ်ႈ ၸင်ႇမႃးၵိၼ်သင် သုတ်းလူမ်းႁႂ်ႈယူႇႁႂ်ႈၼၼ်ႉၵႄႈ ၼင်ႈတြႃးႁႂ်ႈသုတ်းလူမ်းႁႂ်ႈယူႇၼႃႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပဵၼ်ၵႂၢမ်းဝႆႈၸဝ်ႈႁဝ်းလူဝ်ႇဝႆႈ ပီႈၼွင်ႉတႆးႁဝ်း ဢွၼ်ၵၼ်ဝႆႈၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပေႃးၽႂ်ၶႂ်ႈလႆႈၼႆၵေႃႈ မႃးဢဝ်ၼႃႇ ပေႃးယူႇမႃးဢမ်ႇလႆႈၵေႃႈ သူင်ႇပႆသၼီးပၼ်ၵေႃႈလႆႈ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ။ ၼႂ်းမိူင်းတႆးႁဝ်းၼႆႉ မိူဝ်ႈမိူင်းသူႈၼႆႉ 60 ပပ်ႉၼႃႇ ပိူၼ်ႈမႃးသိုဝ်ႉ မိူဝ်ႈမိူင်းသူႈ 60 ပပ်ႉ သိုဝ်ႉမိူဝ်ႈပၢင်လူင်ၼႆႉ 63 ပပ်ႉၼႃႇ သိုဝ်ႉမိူဝ်ႈတၢင်ႉယၢၼ်းၼႆႉၵေႃႈ 63 ပပ်ႉၼႃႇ လႆႈၵႂႃႇၵႃႈၼႆႉၼႃႇ ႁဝ်းႁူႉၼႆႉၼႃႇ ႁဝ်းႁဵတ်းဢွၵ်ႇမႃး 2,000 ပပ်ႉ တင်းၼမ် 2,000 ပပ်ႉ မိူဝ်ႈလဵဝ်ၼႆႉ တိုၵ်ႉမိူဝ်ႈတၢင်ႉယၢၼ်းၼႆႉ မိူဝ်ႈ 63 ပပ်ႉ မိူဝ်ႈမိူင်းသူႈ 63 ပပ်ႉ မိူဝ်ႈပၢင်လူင် 63 ပပ်ႉၶႃႈၼႃႇ။ ပီႈၼွင်ႉမႃးပူႇၸႃႇမိူဝ်းၶႃႈ ပီႈၼွင်ႉမႃးပူႇၸႃႇမိူဝ်းၵူဝ်းၵႆႇ မိူဝ်းႁေႃးမိူဝ်းဢၢၼ်ႇၼႃႇ မီးၸဝ်ႈသြႃႇလူင်လၢႆၸဝ်ႈဝႃႈ ႁဝ်းတေမိူဝ်းႁဵတ်းႁၢင်ႈ ဢဝ်လိၼ်ၼဵဝ်ၼႆႉပၼ်ႈႁဵတ်းႁၢင်ႈႁေ ဢဝ်မေႃႇယႃၶဝ်တႅၵ်ႇႁႂ်ႈပၢင်းမႃးၶိုၼ်းၼႆႉ ႁဵတ်းဝႆႉၼႂ်းဝၢင်းၵျွင်းၽႂ်ဝၢင်းၵျွင်းမၼ်းၵေႃႈလႆႈၼႃႇ ႁဵတ်းဝႆႉၼႂ်းဝၢင်းၵျွင်းၽႂ်ဝၢင်းၵျွင်းမၼ်း ပေႃးတၵႃႇၶဝ်ၵႂႃႇၶိုၼ်ႈၵျွင်း ပေႃးလူႇၵႂႃႇတၢၼ်း ၵႂႃႇၶိုၼ်ႈၵျွင်း ပေႃးၶိုၼ်ႈၵျွင်း ၵၢၼ်ၶိုၼ်ႈၵျွင်း လွင်းမွၵ်ႇ ယၢတ်ႇၼမ်ႉတီႈၵျွင်းဢဝ်ၼႆႉ ပိူၼ်ႈၵေႃႈၽွမ်ႉၵၼ်ၵႂႃႇတၢင်ႇသွမ်းတေႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵႂႃႇဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵႂႃႇယွၼ်းသူး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းႁႂ်ႈၼႆႉ ဢၼ်ၶႂ်ႈမိူၼ်ၸိူင်ႉၸဝ်ႈမိူင်းၼၼ်ႉၼႃႇ ဢၼ်တႆးႁဝ်းဝႆႈၸဝ်ႈမိူင်း တႄႇဝႃႈၸဝ်ႈမိူင်းၼႆႉ မၼ်းဢမ်ႇႁၼ်တူဝ်ၼေႃႈ ပဵၼ်ၽီၼႃႇ။ ဢၼ်ၼႆႉတႄႉႁၼ်တူဝ်ၵမ်းလဵဝ် ႁဝ်းပၼ်ႈဝႆႉၼႃႇ ပၼ်ႈႁၢင်ႈဝႆႉ လူဝ်ႇလႆႈဢွၼ်ၵၼ်ဝႆႈၶႃႈ ႁႂ်ႈတႆးႁဝ်းပဵၼ်မၢၵ်ႈမီး ႁႂ်ႈတႆးႁဝ်းပဵၼ်မိူင်းမၢၵ်ႈမီး။ ဢၼ်မိူင်းတႆးႁဝ်းၼႆႉ ပဵၼ်မိူင်းသထေး မိူင်းတႆးႁဝ်းၼႆႉ ပဵၼ်မိူင်းသထေးလူင် မိူင်းတႆးႁဝ်းၼႆႉ မိူင်းပိူၼ်ႈၼႆႉတႄႉ ပေႃးထႅင်ႈ 500 ပီၼႆႉ ၼမ်ႉမၼ်းမူတ်းယဝ်ႉ ပိူၼ်ႈဢမ်ႇၸၢင်ႈၶၢႆသင်ယဝ်ႉဢႃႈ။ မိူဝ်ႈလဵဝ်ၼႆႉ ပိူၼ်ႈၶၢႆၼမ်ႉမၼ်းၼႆႉ ပိူၼ်ႈမီးၵူၺ်း ပိူၼ်ႈမီးငိုၼ်း။ တႄႇဝႃႈ မိူင်းတႆးႁဝ်းၼႆႉ ဢမ်ႇသဵင်ႈႁႂ်ႈပွၵ်ႈ ပေႃးႁဝ်းၽုၵ်ႇဢႃႇလူး ၽုၵ်ႇႁူဝ်ၽိူၵ်ႇႁူဝ်မၼ်း ၽုၵ်ႇထူဝ်ႇ ၽုၵ်ႇတႅင် ၽုၵ်ႇၶဝ်ႈ ၽုၵ်ႇငႃး ႁႂ်ႈၶၢႆ ႁဝ်းလႆႈၶၢႆ မိူဝ်းၼႃႈမႃး ႁဝ်းတေပဵၼ်သထေးလူင် မိူင်းတႆးႁဝ်းၼႆႉ။ မိူင်းတႆးႁဝ်း တေပဵၼ်မိူင်းသထေးလူင် ဝၼ်းမိူဝ်းၼႃႈမႃး ပဵၼ်မိူင်းမၢၵ်ႈမီးလူင် ဢၼ်ၼၼ်ႉ ပဵၼ်မိူင်းမႁႃႇဢမ်းၼၢတ်ႈ ပၢႆးမၢၵ်ႈမီးလီတီႈသုတ်းဢႃႈ။ တီႈလိၼ်ႁဝ်းၼၼ်ႉ ၽုၵ်ႇထူဝ်ႇ ၽုၵ်ႇငႃး ၽုၵ်ႇတႅင် ၽုၵ်ႇမၼ်း ၽုၵ်ႇၶဝ်ႈ ၽုၵ်ႇၼမ်ႉ လႆႈၵူႈမဵဝ်း။ ၵူၼ်းသမ်ႉၼမ်မႃးတီႈၼႂ်းၵမ်ႇၽႃႇၼႆႉ ႁဝ်းသမ်ႉၽုၵ်ႇႁႂ်ႈၶၢႆဢွၵ်ႇၼွၵ်ႈမိူင်း။ တႆးဢၼ်ယူႇၼႂ်းမိူင်းတႆးႁဝ်းၼၼ်ႉ တေပဵၼ်သထေးလူင် ဢၼ်ၼၼ်ႉ တေပဵၼ်မိူင်းမၢၵ်ႈမီးလူင် မိူဝ်းၼႃႈမႃးၼႃႇ။ ဢၼ်ၼႂ်းၵမ်ႇၽႃႇၼႆႉ ဢၼ်ပႃႈလဵဝ်ၼႆႉ ပိူၼ်ႈမီးၼႃႇ ပိူၼ်ႈၶၢႆၼမ်ႉမၼ်းၼႃႇ ပေႃးထႅင်ႈ 500 ပီၼႆႉ ၼမ်ႉမၼ်းၶဝ်မူတ်းယဝ်ႉ။ ႁိူဝ်းမိၼ်ၵေႃႈဢမ်ႇလႆႈၸႂ်ႉ ၵႃးၵေႃႈဢမ်ႇလႆႈၸႂ်ႉ ၼမ်ႉမၼ်းၶဝ်မူတ်းယဝ်ႉၼႃႇ ထႅင်ႈ 500 ပီ။ ၵမ်းၼႆႉ မိူင်းတႆးႁဝ်း တေပဵၼ်သထေးလူင် မိူဝ်းၼႃႈမႃး။ လိၼ်မိူင်းႁဝ်းၼၼ်ႉ ၽုၵ်ႇဢႃႇလူးၵေႃႈလႆႈ ၽုၵ်ႇမၼ်းၵေႃႈလႆႈ ၽုၵ်ႇၶဝ်ႈၶႄႇၵေႃႈလႆႈ ၽုၵ်ႇထူဝ်ႇ ၽုၵ်ႇငႃး ၽုၵ်ႇမၢၵ်ႇမႆႉမၢၵ်ႇတွၵ်ႇ လီၼႃႇ။ လိၼ်မိူင်းႁဝ်းၼၼ်ႉ တေပဵၼ်သထေး။ ၵူၼ်းဢၼ်ယူႇမိူင်းတႆးႁဝ်းၼၼ်ႉၼႃႇ ပဵၼ်သထေးလူင် မိူဝ်းၼႃႈမႃး ထႅင်ႈ 500 ပီတၢင်းၼႃႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဝႆႈလႄႈ မိူဝ်ႈလဵဝ်ၼႆႉ ႁဝ်းၽွမ်ႉဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပၢင်းမႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸွမ်းၵၢၼ်ၸွမ်းၵျွင်းႁဝ်းၵေႃႈ ႁဵတ်းလႆႈ။ ပေႃးၸဝ်ႈသြႃႇႁဝ်းၶဝ် မဵတ်ႉတႃႇပၼ်တၵႃႇႁဝ်း ပေႃးမုၼ်ၸဝ်ႈၵျွင်းလႂ် ၶႂ်ႈႁႂ်ႈတၵႃႇပဵၼ်သထေး၊ ပေႃးမုၼ်ၸဝ်ႈၵျွင်းလႂ် ၶႂ်ႈႁႂ်ႈတၵႃႇပဵၼ်ၵူၼ်းမီးၼႆၼေႃႈ။ ၶႃႈႁႂ်ႈတၵႃႇမၢၵ်ႈတၵႃႇမေးၼႆႉၵေႃႈ ဢဝ်မႃးပုင်ၸၢမ်မိူဝ်း ပုင်ၸၢမ်ၶႃႈတပႄး တေလူႇသူႇၸဝ်ႈမိူဝ်း ၸဝ်ႈၶဝ်မိူဝ်း ပေႃးမိူဝ်းၵေႃႈ ဢဝ်မေႃႇယႃၶဝ်တႅၵ်ႇပၢင်းဢဝ် ႁေၵေႃႈ ဢဝ်လိၼ်ၼဵဝ်ပၼ်ဝႆႉႁၢင်ႈၼႂ်းဝၢင်းၵျွင်းၼၼ်ႉၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပႆႇမီးၶႃႈ ပႆႇမီးၼႆႉ တေႃႈလဵဝ်ၼႆႉ မီးမႃးၵေႃႈ လူဝ်ႇႁႂ်ႈၽႄၼေႃႈ လူဝ်ႇႁႂ်ႈၽႄၶႃႈ။ ဢၼ်ၼႆႉပဵၼ်ၶၢဝ်ႇလီၶႃႈၼေႃႈ။ မိူဝ်ႈၼႆႉၵေႃႈ တႆႈတဵၼ်းႁႂ်ႈဢုပ်ႇၵၼ်ၼႆႉၵွၼ်ႇၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း မႂ်ႇသုင်ႁႂ်ႈယူႇလီမီးငိုၼ်းၶႃႈ။ မႂ်ႇသုင်ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ႁႂ်ႈယူႇလီမီးငိုၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။